တိတ်ႉထိဢဝိၵ်ႉၸႃႇပဵၼ်ၼႆ ၶိင်းမၼ်းမႃလိၼ် ၶႂ်ႈၵိၼ်ႁၼ်ၽိတ်း ၸႂ်တိတ်းဢမ်ႇယၢၼ် တၢႆၽၢၼ်ငဝ်ႈမႆႉ တွင်းဝႆႉႁႂ်ႈၸႅင်ႈ ၶၢဝ်းႁႅင်ႈမႅင်ႈၽွင်း လူမ်းထွင်းမွၵ်ႇႁူင်ႈ ၵႄႈဝူင်ႈၵၢင်ၶၢႆး ဝၢႆးမွၵ်ႇၵၢဝ်ၵီႈ မီးတီႈၼိူဝ်ၽူၺ်း မႃးတူၺ်းပဵၼ်ၼိူဝ်ႉ ၸိူဝ်ႉၸၢတ်ႈမႃလိၼ် ၶႂ်ႈၵိၼ်ၼႃႇၼႅၼ်ႈ ဢႅၼ်ႇၵႂႃႇပႂ်ႉငဝ်ႈ သဝ်းမုင်ႈႁႅၼ်ၽူၺ်း ၵိၼ်တူၺ်းပႆႇၸႂ်ႈ မိူၵ်ႈမႆႈႁၼ်ၽိတ်း ၸႂ်တိတ်းၸႂ်တွမ် ပႂ်ႉလွမ်မုင်ႈထႅင်ႈ ယၢမ်းပႅင်ႈလိူၼ်ဝၼ်း ၶိင်းမၼ်းမႃလိၼ် မွင်းၵိၼ်တူၼ်ႈၼိူဝ်ႉ ဢူၼ်ႈၶိူဝ်းသေလၢႆ တၢႆထၢင်ငဝ်ႈမႆႉ တိတ်ႉထိၼႆႉပဵၼ်ၼႆ ၶိင်းၼၢႆး ယိင်းၸၢႆး ယႃႇႁွမ်ပႆ ငိူင်ႉဝႄႈၵႆ ႁႂ်ႈလွတ်ႈတႃႉၼႃႈ တၵႃႇၶဝ်ၼေႃႈ။ မႃလိၼ် ၽီၵူၼ်းသတ်ႉတဝႃႇ ဢၼ်မီးတိတ်ႉထိ ၶႂ်ႈၵိၼ် တၼ်ႁႃ လေႃးၽ ႁၼ်ၽိတ်း ဢတ်ႉတတိတ်ႉထိ တူၼ်ႈၼိူဝ်ႉမွၵ်ႇၵၢဝ် ပဵၼ်ၵႃႇမၵုၼ်းႁႃႈပိူင် တၢႆထၢင်ငဝ်ႈမႆႉ တၢႆၵႂႃႇ ပႄႇသီႇၽုင်ယဝ်ႉ။ ဢမ်ႇလီလိုမ်း ၵႆႉဝူၼ်ႉဢၼတ်ႉတႁႃႈၶေႃႈ။ ၼိုင်ႈ လွင်ႈတၢင်းထဝ်ႈသြႃႇ ၼင်ႈလုၵ်ႉၵႂႃႇၶၢၼ်ၸႂ် ဝၼ်းၼႂ်လွၵ်ႇသေႃႇႁေႃႇ ၼင်ႈငွမ်ငေႃႇမိူၼ်လိင်း ၼိူဝ်ႉၼင်ၶိင်းဢေႇၵၢင်ႈ ႁၢင်ႈၼင်ဢွၵ်ႇသပ်းသႃး ဢမ်ႇယၢၼ်ၵႃးလွတ်ႈလႆႈ ၼင်ႈမဝ်ယဝ်ႉလုၵ်ႉၼၵ်း ၵမ်းၽၵ်းယႂ်ႇသိူဝ်ၵွၼ်ႈၵမ်းၶဝ်ႈၼႆယဝ်ႉ။ သွင် လွင်ႈတၢင်းပဵၼ်ရေႃးၵႃႇ ၼမ်ၼႃႇ 96 ႁွတ်ႈတူၵ်းတူဝ်ၶၼ်ႇထႃႇ ဢမ်ႇလွတ်ႈၵႂႃႇတၢင်းၶႆႈ လႆႈၼွၼ်းၵိၼ်ယႃလေႃႇ လုၵ်ႈလၢၼ်ၶေႃတဵမ်ႁိူၼ်း လူမ်းထူၺ်ႈဢွၵ်ႇၵွႆႁႅင်း ၸုၵ်ႉတမ်တႅင်းၶီႈၶၢင်ႈ သဵင်ၶေႃးမေႃးၶွတ်ႇၶွတ်ႇ ဢမ်ႇလွတ်ႈလႆႈၸမ်ဝၼ်း။ သၢမ် ပေႃးပဵၼ်မႃးရေႃးၵႃႇ ႁွတ်ႈၶၼ်ႇထႃႇတူဝ်ႁႃး ၶီႈၶၢၵ်ႇႁႅင်ႈၶမ်ၶေႃး ထူၺ်ႈလူမ်းမေႃးၶွတ်ႇၶွတ်ႇ ႁႅင်းဝွတ်ႈဢဝ်ဢမ်ႇလႆႈ လုၵ်ႈလၢၼ်ႁႆႈတဵမ်ႁိူၼ်း ၶဵင်ႈၼွၼ်းလိူၼ်းယိုတ်ႈႁၢင်ႈ ၵူႈတၢင်းၼမ်ႉၼွင်ယူႇ ဢၢႆတူဝ်ၼဝ်ႈမဵၼ်ပႃး ၶူးလင်မႃၵႅၼ်ႇၶႆႈ ပေႃးလႆႈ 2-3 ဝၼ်း ဢၢႆမၼ်းမဵၼ်တူဝ်ဢွၵ်ႇ ပီႈၼွင်ႉမွၵ်ႇတဵမ်ႁိူၼ်း ၵၢင်ဝၼ်းၸိူၼ်းႁၢမ်ပႅတ်ႈ ၶမ်ႈမႃးဝႃႈၵူဝ်ၽဵတ်ႇ ဢဝ်လွၵ်ႇလုၵ်ႈဢွၼ်ႇႁႆႈပေႃးတဵၵ်း ၵူဝ် ၵူဝ် ပူႇမႃးၼၢႆးမႃးၼႆယဝ်ႉ။ သီႇ ဢၼ်ႁၵ်ႉလိူဝ်ၸႂ် ၶမ်ႈဝၼ်းၼႂ်ၶႅၼ်ၼႃႇ ဢုၵ်ႉၸႃႇၶိူင်ႈၶူဝ်းၶွင် ပဵၼ်ၵေႃႇၵွင်ပၢႆပႅတ်ႈ ဢမ်ႇၵႂႃႇဢမ်ႇလိူဝ်လႆႈ ၽီတၢႆမႆႈတုၵ်းမႃး ၵႃႈလႆႈပႃးယွၵ်းယွၵ်း လႆႈၶူဝ်းယွၵ်းတဵမ်ပႅတ်ႈ ဢဝ်သဵတ်ႈဝႆႉလီပိူၼ်ႈဢမ်ႇမႅင်ႇ ယႃႉသိၵ်ႇဝႅင်ႇလႅဝ်ယွၵ်းၼႆယဝ်ႉ။ ႁႃႈ မီးၵမ်ၵူၺ်းပဵၼ်ၵေႃႉ ၵပ်းတေႃႉသူင်ပၢင်သဝ်း ပေႃးႁဝ်းမီးၵမ်လီ ၽူၼ်ၵူၼ်းၽီလႆႈမူၼ်ႈ ပေႃးႁႃးပွင်ဝႆႉမိူၵ်ႈ ၵမ်သူင်ထိုၵ်ႈငရၢႆး ၵမ်ၵူၺ်းတီႈၵိူဝ်းလီ ၵူႈဝၼ်းပီၵႂႃႇၼႃႈ ၵမ်ၵူၺ်းၸင်ႇပဵၼ်ၶွင် ၸွႆႈၸွမ်းပွင်ၸၢတ်ႈမႂ်ႇ လိၵ်ႈဢိၵ်ႇယႂ်ႇလီႁၼ် ၶိင်းၼၢႆးယိင်းၸၢႆး ယႃႇလိုမ်းဢၼ်ႁႃႈၶေႃႈ ၶိုၼ်းဝၼ်းတေႃႈလီဝူၼ်ႉ ၶႂ်ႈပူၼ်ႉသၢမ်သရႃႇ ၼႂ်းဝူတ်ႈသၢမ်တၼ်း ၵူႈ ၵူႈမိူဝ်ႈဝၼ်း တေႃႇဝူၼ်ႉယႃႇၶၢတ်ႇ ၸွမ်းၼင်ႇဢၽိၼႄသုတ်ႈၸဝ်ႈလၢတ်ႈၼႆႉတႃႉ။ ဢၼတ်ႉတသုတ်ႈ ဢၼ်ပုတ်ႉထၸဝ်ႈႁေႃး လိူၼ် 8 လွင်ႈ 1 ၶမ်ႈ။ မုၼ်ငဝ်းၸဝ်ႈပုတ်ႉထႃႉ ႁူႉယဝ်ႉၵႂႃႇႁေႃးပၼ် ၸုမ်းဢၼ်တသေႉႁႃႈ ဢၼတ်ႉတမွၵ်ႇဝႃႈ ႁပ်ႉၵူမ်ႈၼႃႈငိၼ်းဢဝ် ရုပ်ႈၼၢမ်ႇဢမ်ႇၸႂ်ႈၵဝ် လၢတ်ႈပၼ်ၶဝ်ဢမ်ႇပိူင်ႈ ဢမ်ႇႁႂ်ႈပဵၼ်ပဵၼ်ယူႇ ႁႂ်ႈပဵၼ်ၵေႃႈဢမ်ႇပဵၼ် ရုပ်ႈႁဵတ်းၶဵၼ်ၼင်ႇဝႃႈ ဢၼတ်ႉတၽုၺ်ႇၽႃႈ ဢမ်ႇၸႂ်ႈၵဝ်ၸႂ်ႈမႂ်း ၽီၵူၼ်းသတ်ႉတဝႃႇ လွတ်ႈဢွၵ်ႇၵႂႃႇဢၼတ်ႉတႃသၽေႃး ၵူမ်ႈၼႃႈႁူႉဝူၼ်ႉၸွမ်း လိၼ်ၾႆးႁွမ်းလူမ်းၼမ်ႉ သမ်ႉဢမ်ႇၸႂ်ႈၶွင်ၽႂ် ၵူႈတူၼ်လႂ်ႁႂ်ႈပွင်ႇ သမ်ႇမႃႇသင်ႇၵပ်ႉပဝူၼ်ႉထွင်ႇ ႁႂ်ႈၶိုတ်းပွင်ႇသၽေႃး ဢၼတ်ႉတလႄႈဢုပဵၵ်ႉၶႃႇ ၼိသတ်ႉတႃႇမိူၼ်ၵၼ် သမ်ႇမႃႇတိတ်ႉထိႁၼ် ဝၢင်းပၼ်မၵ်ႉသီႇၸဝ်ႈ ႁပ်ႉပူတ်းၵိလေႇသႃႇ ၸဝ်ႈၵွၼ်းၵႂႃႇဢွၼ်ႁူဝ် မၵ်ႉသီႇၸၼ်ႉယဝ်ႉမူတ်း ပူတ်းဝၢင်းထဝ်ႈတၢႆတႄႇ မထေႇၸဝ်ႈရႁၢၼ်း ၶၢပ်ႈဝၢၼ်းၵၢၼ်မႂ်ႇႁိူဝ်ႈ ပႅတ်ႇလွင်ႈ 1 တေႃႇ 5 ပဵၼ်ဢရႁတ်ႉထယႂ်ႇၵႃႈသုတ်း ၶုတ်းမူတ်းႁႃတၼ်ႁႃ ရႁၼ်းတႃႇတၢမ်းၵၼ် ဢသၢၵ်ႈ 4 သုတ်း ၶုတ်းမူတ်းၵိလေႇသႃႇ ႁွတ်ႈထိုင်ၵႂႃႇဝဵင်းငိမ်း တီႈသိမ်းၸၢတ်ႈၵူၼ်းၽီယဝ်ႉတူဝ်ႈၼႆယဝ်ႉ။ ဢၼတ်ႉတထႅင်ႈပုၵ်ႈသွင်။ မုၼ်ငဝ်းၸဝ်ႈပုတ်ႉထႃႉ ႁူႉယဝ်ႉၵႂႃႇႁေႃးပၼ် ၸုမ်းဢၼ်ယသေႉၸဝ်ႈ ဢၼတ်ႉတၶၢင်တဝ်ႈ ၵႅၼ်ႇၸဝ်ႈယိုၼ်ႈပုင်တမ်း သုၵ်ႈၵမ်းတမ်းပိုတ်ႇ မၵ်ႉဢင်ႇၵႃႇၶူဝ်လႆ တၢင်းပႆၶဝ်ႈၼိပ်ႉပၢၼ်ႇ ၺၢၼ်ႇသိၼ်ၼိမ်သၢမ်ၶႃး ပဵၼ်မႃးၶူဝ်ပႅတ်ႇသိၵ်ႇ မၵ်ႉၸဵတ်းလပ်းလႅဝ်းၽၢႆ တႅပ်းတၢႆၵိလေႇသႃႇ သၢမ်ယၢင်ႈၵႂႃႇၸူးၽႅဝ် ယႃႉလႅဝ် 1500 သမ်ႇမႃႇသင်ႇၵပ်ႉပ ဝူၼ်ႉသမ်ႇမႃႇတိတ်ႉထိႁၼ် ၽႃႈဝၢင်းပၼ်ဢၼတ်ႉတ ဢၼုလေႃးမႁပ်ႉသူင်ႇမႃး ၶႃးသၢၵ်ႈမွတ်ႇၵမ်းလဵဝ် ၵွင်ၾႆးပိဝ်မုၵ်ႉၼိုင်ႈ မိတ်ႈသီႇၶိုင်ႈတၢင်းၵမ် ဢမ်ႇႁဵတ်းၼမ်ၵေႃႈလႆႈ ၶႂ်ႈၸွမ်းၸဝ်ႈႁေႃးပၼ် ၸုမ်းပၼ်ႇၸဝၵ်ႉၵီႇႁႃႈ ႁပ်ႉၵူမ်ႈၼႃႈႁဵတ်းၸွမ်း လိၼ်ၾႆးႁွမ်းၼမ်ႉလူမ်းသိုပ်ႇသူင်ႇ ဢမ်ႇၵူတ်းၵူင်ႇယိုၼ်ႈပၼ် ႁပ်ႉႁွင်ႉႁၼ်ရုပ်ႈထၢတ်ႈ ပေႃးၶႂ်ႈမျၢတ်ႈႁဵတ်းဢဝ် ယေႃးၵီႇၶဝ်ၵူႈၸဝ်ႈ တႃႇႁွတ်ႈတဝ်ႈႁဵတ်းၸွမ်း ႁပ်ႉၼွမ်းတူဝ်ၶိုင်ယိူင်ႈ ဢမ်ႇပိူင်ႈႁွႆးပၼ်ႇၸဝၵ်ႉၵီႇ မၵ်ႉသီႇယဝ်ႉၽႂ်မၼ်း တႅပ်းၾၼ်းၵမ်းလဵဝ်ၵၼ် ၽႄႁၼ်ယဝ်ႉတႅပ်းႁွတ်ႈ ဢွၵ်ႇလွတ်ႈဢသဝသီႇပႃး ပဵၼ်မႃးလုၵ်ႈပုတ်ႉထႃႉ ဢမ်ႇပိူင်ႈၵႂႃႇမိူဝ်းလႂ် ၸဝ်ႉဝၼ်းလႂ် ဝူၼ်ႉယဵပ်ႈယၵ်ႉယႂ်းယႂ်း မိူင်းၶတ်းၽႂ်းလူၺ်ႈတႃႉတၵႃႇၶဝ်ၼေႃႈ။ ထမ်းသၵ်ႉၵျႃႇ သၸ်ႉၸႃႇသီႇပိူင်ပုတ်ႉထၸဝ်ႈ ႁေႃးလိူၼ် 8 မူၼ်း။ သၸ်ႉၸႃႇၸဝ်ႈသီႇမုၵ်ႉ တုၵ်ႉသမၵ်ႉလေႃးထ ႁဵၼ်းထွမ်ႇထၢမ်ၵၼ်တႃႉ ႁႂ်ႈႁူႉလီဢေႇၵၢၼ်ႇ ပေႃးႁၼ်ႁူႉသၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇ သၸ်ႉၸႃႇသီႇဢမ်ႇႁူႉ ၵူၼ်းတိတ်ႉထု တိုၼ်းဢမ်ႇႁူႉတၢင်းဢွၵ်ႇပူၼ်ႉၵႂႃႇၼႂ်းဝူတ်ႉတုၵ်ႉၶႃႇ။ ထႅင်ႈၶေႃႈၼိုင်ႈ သေႃးတႃႇပၼ်ႇ ဢၼ်ဝႃႈၼႆႉ ၵၢမ်ႇၼႆႉႁဝ်းဝႃႈဢမ်ႇပေႃးၶိုၼ်းလင် မိူၼ်ၼမ်ႉလႆ ၼမ်ႉလႆၶိုၼ်းတၢင်းလင်ဢမ်ႇမီး လႆၵႂႃႇတၢင်းၼႃႈတိၵ်းတိၵ်းယဝ်ႉ။ တၢင်းလင်ၽီသၢင်ၵူၼ်းသတ်ႉတဝႃႇတင်းသဵင်ႈၶဝ်ၼႆႉ ပဵၼ်ဢပႄႇသီႇၽုမ်ႇမီး။ သေႃးတႃႇပၼ်ႇၼႆႉ ဢမ်ႇၵႂႃႇဢပႄႇသီႇၽုမ်ႇယဝ်ႉ ဝႃႈမႃးၼင်ႇၼႆ။ သေႃးတႃႇပၼ်ႇၼႆႉ မီးႁူၵ်းသေႃးတႃႇပၼ်ႇယဝ်ႉ။ ၼိုင်ႈ ဢေႇၵပိတ်ႉၸယသေႃးတႃႇပၼ်ႇ။ သေႃးတႃႇပၼ်ႇပဵၼ်ၸၢတ်ႈလဵဝ် ၸၢတ်ႈသွင် မႃးပဵၼ်ရႁၼ်းတႃႇဢဝ်ၼိပ်ႉပၢၼ်ႇ။ သွင် ၵေႃးလမ်ႇၵေႃးလသေႃးတႃႇပၢၼ်ႇ ပဵၼ်ၽီသၢင် ဢၼ်လိုဝ်ႈၵႂႃႇယဝ်ႉ ထိုင်သၢမ်ၸၢတ်ႈ ပဵၼ်ရႁၢၼ်းတႃႇ ဢဝ်ၼိပ်ႉပၢၼ်ႇ။ သၢမ် သတ်ႉတၶတ်ႉတုသေႃးတႃႇ ပဵၼ်ၽီ ပဵၼ်သၢင်ၸဵတ်းၸၢတ်ႈသေ ပဵၼ်ရႁၢၼ်းတႃႇ ဢဝ်ၼိပ်ႉပၢၼ်ႇ ႁူမ်ႈသၢမ်ၸဝ်ႈ။ ၼိုင်ႈ သတ်ႉထႃႇသေႃးတႃႇပၢၼ်ႇ လႆႈႁူႉၶၢဝ်ႇ ႁၼ်ႁၢင်ႈ ငိၼ်းသဵင်ထွမ်ႇႁၼ် ၸိူဝ်းၼႆႉသေ ဢဝ်သတ်ႉထႃႇ ပႅတ်ႈတိတ်ႉထိ တတ်းပႅတ်ႈဝိသိၵိတ်ႉသႃႇ ဢတ်ႉတတၢႆၸွမ်း။ ၼၢင်းၵႃႇရီႇ ၽၵ်ႉၵုၼသႃႇတိ ဢၼ်လႆႈၶၢဝ်ႇပုတ်ႉထၸဝ်ႈၵူၺ်း ပဵၼ်သေႃးတႃႇပၢၼ်ႇၼၼ်ႉယဝ်ႉ။ ႁၼ်ႁၢင်ႈ ပဵၼ်ၼင်ႇၸဝ်ႈမႁႃႇၵပ်ႉပိၼၶဝ် 2002 တူၼ် မုင်ႈႁၼ်ပုတ်ႉထၸဝ်ႈၵူၺ်း ပဵၼ်သေႃးတႃႇပၢၼ်ႇ။ ငိၼ်းသဵင် မိူၼ်ၼင်ႇမိၵႃႇလသထေး ပေႃႈၸဝ်ႈၼၢင်းဝိသႃၶႃႇ ငိၼ်းသဵင်ပုတ်ႉထၸဝ်ႈၵူၺ်း ပဵၼ်သေႃးတႃႇပၢၼ်ႇၵႂႃႇ။ ထွမ်ႇႁၼ် ၸဝ်ႈသႃႇရိပုတ်ႉတရႃႇ ထွမ်ႇၸမ်ႉၸဝ်ႈဢသၸိလႄႈ ပဵၼ်သေႃးတႃႇပတ်ႉတိၽူဝ်ႇၵႂႃႇ။ ၸဵမ်ၸိူဝ်းၼႆႉ မီးၼမ်ၼႃႇ။ ၼၢင်းဝိသႃၶႃႇ ဢၼႃႇထပိၼ်ႇၸိူဝ်းၼႆႉ ႁွင်ႉသတ်ႉထႃႇသေႃးတႃႇပၢၼ်ႇယဝ်ႉ။ ႁဵတ်းဢဝ် တိုဝ်းၵမ်ဢဝ်လႆႈၼႆႉ ႁွင်ႉတသၼသေႃးတႃႇပၢၼ်ႇ ႁွင်ႉဝႃႈ ဝိပသ်သၼႃႇသေႃးတႃႇပၢၼ်ႇယဝ်ႉ။ ဢဝ်သမႃႇတိတ်ႉထိ ႁူႉႁၼ်လွင်ႈၶၢၼ်ၸႂ် ဝေႇတၼႃႇၶၢၼ်ၸႂ်သေ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈဢတ်ႉတ။ ဝၢင်းဢတ်ႉတဢၼ်ဝႃႈၼၼ်ႉ ဝူၼ်ႉဝႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၵူၺ်း ဝူၼ်ႉၼင်ႇၼႆယဝ်ႉ။ ၽႄႈႁၼ် တႅပ်းႁွတ်ႈ ၽႄႈဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၵူၺ်း။ ႁၼ်ဢဝ်သမ်ႇမႃႇတိတ်ႉထိ ႁၼ်ပရမတ်ႉထသၽႃႇဝယူႇ။ ဢမ်ႇမီးၽီၵူၼ်း မီးသတ်ႉတဝႃႇသင် ပဵၼ်ရုပ်ႈထၢတ်ႈ ၼၢမ်ႇထၢတ်ႈၵူၺ်း။ ႁၼ်တႅပ်း ထမ်းဢၼ်ႁၼ်သၽႃႇဝရုပ်ႈၼၢမ်ႇယူႇၼၼ်ႉ ပဵၼ်ဢေႃးပၼိယိၵ ဢၼုလေႃးမ သတ်ႉၸႃႇၼုလေႃးမ ဢဝ်ထမ်းထၢတ်ႈလိၼ် ၼမ်ႉ ၾႆး လူမ်း သူင်ႇပၼ်မၢၵ်ႈ မၢၵ်ႈႁပ်ႉဢဝ်သေ တႅပ်းၵိလေႇသႃႇ ဢတ်ႉတတိတ်ႉထိ ဝိသိၵိတ်ႉသႃႇ ၸဵမ်ၸိူဝ်းၼႆႉ။ တႅပ်းႁွတ်ႈ ပေႃးဢတ်ႉတတိတ်ႉထိ ဝိသိၵိတ်ႉသႃႇ ၶၢတ်ႇပဵၼ်သေႃးတႃႇပတ်ႉတိၽူဝ်ႇ ႁွတ်ႈၼိရေႃးထၼိပ်ႉပၢၼ်ႇယဝ်ႉ။ လၵ်ႉၶၼႃႇ တႃႇတွင်းထမ်း သူင်ႇမၢၵ်ႈႁပ်ႉၼၼ်ႉၸမ်ႉ ဢေႃးပၼေယိၵေႃး ထမ်းပရမတ်ႉရုပ်ႈၼၢမ်ႇ ဢၼ်ပႃးၵပ်းၸပ်းယူႇတီႈၶၼ်ႇထႃႇႁဝ်းၼၼ်ႉ လိၼ် ဢူၼ်ႈ ၵႅၼ်ႇ ၼၵ်း မဝ်၊ ၼမ်ႉ ၸပ်း ယၢႆႈ ၸိုမ်း ယွတ်ႇ၊ ၾႆး မႆႈ ၵတ်း၊ လူမ်း တူင်ႉ ၼိမ် ၸဵပ်း ၵႅၼ်ႇ ၼဵတ်း သၢၼ်ႇ၊ ၼႆႉပဵၼ်ရုပ်ႈထၢတ်ႈယဝ်ႉ။ ၼၢမ်ႇထၢတ်ႈၸမ်ႉ ၸႂ်ဢၼ်ႁူႉၸၵ်းရုပ်ႈ ဢၼ်လၢတ်ႈမႃးယဝ်ႉၼႆႉ ႁွင်ႉမၼေႃးဝိၺၢၼ်ႇ။ ၸႂ်ဢမ်ႇၼၼ် ၸေႇတသိၵ်ႈ ဢၼ်ႁပ်ႉဢူၺ်းဢဝ်ရုပ်ႈလႄႈ ၸႂ်ႁူႉၼႆႉ ႁွင်ႉဝေႇတၼႃႇ။ ရုပ်ႈလႄႈ ၸႂ်ဝိၺၢၼ်ႇ ၸေႇတသိၵ်ႈ သၢမ်တူဝ်ၼႆႉ ႁွင်ႉဝႃႈ ရုပ်ႈၼၢမ်ႇ။ ရုပ်ႈၼႆႉ ႁွင်ႉဝႃႈ လၢႆႈၶၢႆႉယူႇၵူႈယၢမ်းယဝ်ႉ။ ၼၢမ်ႇၼႆႉ ၵိုင်းၸူး ႁူႉၸၵ်းရုပ်ႈ ဢေႃးပၼေယိၵေႃး ဢၼ်ဝႃႈၼၼ်ႉ ႁပ်ႉဢဝ်ထမ်းဢၼ်လၢတ်ႈမႃးယဝ်ႉ သေပိူင်သေပိူင် ယိုၼ်ႈသူင်ႇပၼ်မၢၵ်ႈယဝ်ႉ။ မၢၵ်ႈႁပ်ႉဢဝ်သေ တႅပ်းဢတ်ႉတ ပဵၼ်ၽူဝ်ႇၵႂႃႇယဝ်ႉ။ ဝီထိမၼ်း တီႈႁိုင် 3 လိတ်ႉမိုဝ်းၵူၺ်းယဝ်ႉ။ တႃႇတွင်းမၼ်းၸမ်ႉ ဢေႃးပၼေယိၵ ဢမ်ႇၼၼ် ဢၼုလေႃး ဢမ်ႇၼၼ် သတ်ႉၸႃႇၼုလေႃး ႁပ်ႉထမ်းသူင်ႇမၢၵ်ႈ ဝႃႈၼႆ။ ထၢတ်ႈၾႆးၸမ်ႉ ၼႂ်းၶၼ်ႇထႃႇတူဝ်ႁဝ်းၼႆႉ မိူၼ်ပိူၼ်ႈတမ်းလူမ်းမႆႈ မိူၼ်ၽႃႇပိဝ်ၾႆး မိူၼ်ၾႆးၾႃႉသျွတ်ႉ ၼႆႉပဵၼ်ထၢတ်ႈၾႆးဢၼ်မႆႈ။ ဢၼ်ၵတ်းၸမ်ႉ မိူၼ်ၽႃႈ ၼမ်ႉမူၺ်ၼမ်ႉၵၢမ်ႇ ၵတ်းၵႂႃႇတင်းတူဝ် မီးၸူဝ်ႈသၢမ်လိတ်းမိုဝ်းၼၼ်ႉယဝ်ႉ။ ထၢတ်ႈလိၼ်ၸမ်ႉ ၼၵ်းလူင်းၵႂႃႇတင်းတူဝ် မဝ်လူင်းၵႂႃႇတင်းတူဝ် ၸူဝ်ႈသၢမ်လိတ်းမိုဝ်း ၵူၺ်းႁၢႆၵႂႃႇယဝ်ႉ။ ထၢတ်ႈလူမ်းၸမ်ႉ ၸဵပ်းၵႅၼ်ႇၼႃႇ မိူၼ်ႁွၵ်ႇလူင်တမ်သႂ်ႇမႃးႁူဝ်ၸႂ်လႄႈသင် ၶၼ်ႇထႃႇလႄႈသင် မိူၼ်ပိူၼ်ႈဢဝ်ယၢမ်းၸုတ်ႇၼႂ်းတူဝ် ၽုပ်ႉၵမ်းၼိုင်ႈ ႁၢႆၵႂႃႇၼၼ်ႉလႄႈသင် သၢၼ်ၼိၵ်းၵႂႃႇတင်းတူဝ်ၽႂ်းၼႃႇ ၸူဝ်ႈႁိုင်သွင်သၢမ်လိတ်းမိုဝ်းၼၼ်ႉ ႁၢႆၵႂႃႇလႄႈသင် ၼႆႉပဵၼ်ထၢတ်ႈလူမ်းသုင်ယဝ်ႉ။ ထၢတ်ႈၼမ်ႉၼၼ်ႉ ယွၼ်ႉမၼ်းပဵၼ်သုၶုမ ရုပ်ႈဢူၼ်ႈဢွၼ်ႇၼႃႇလႄႈ ဢမ်ႇလႃႈလီသုင်။ ပေႃးထၢတ်ႈရုပ်ႈၼၢမ်ႇသုင် မၵ်ႉၺၢၼ်ႇႁပ်ႉဢဝ် ပေႃးပဵၼ်သေႃးတႃႇပၼ်ႇ တတ်းဢတ်ႉတတိတ်ႉထိ ဝိသိၵိတ်ႉသႃႇသေ ပဵၼ်ၽူဝ် ၽလသမႃႇပၢတ်ႈ ၼိပ်ႉပၢၼ်ႇယဝ်ႉ။ လၵ်ႉၶၼႃႇမၼ်းၸမ်ႉ ၼိုင်ႈ ပဝ်ႇ သုၺ်ႇၺတႃႇ ဢမ်ႇမီးသင် ပဝ်ႇယူႇၵူင်။ ပတ်ႉသထိ မဝ် တူဝ်မဝ် ၸႂ်မဝ်။ သၢမ် သၼ်ႇတိ ယဵၼ် ၵိလေႇသႃႇဢၼ်ၵိူတ်ႇယူႇၼၼ်ႉ တိတ်းယဵၼ်ယူႇၸူဝ်ႈၶၢဝ်း။ သီႇ သုၶ မူၼ်ႈၸႂ်ယူႇ မိူၼ်လႆႈႁပ်ႉၸေးၸိမ်ႇ ဢေႇၵရၢတ်ႈ ၸၵျႃႇဝတေးၶဝ်ၼၼ်ႉယဝ်ႉ။ ႁႃႈ ပီႇတိ ၸူမ်းယူႇဢမ်ႇယဝ်ႉဢမ်ႇဝၢႆး ပဵၼ်လၵ်ႉၶၼႃႇမၵ်ႉၺၢၼ်ႇၵိူတ်ႇယဝ်ႉ ပဵၼ်ၸႂ်ၽူႈယဝ်ႉ။ ထႅင်ႈလၢႆးၼိုင်ႈ ၼိုင်ႈ ပုတ်ႉထသတ်ႉထႃႇ ပုတ်ႉထၸဝ်ႈၼၼ်ႉ ယုမ်ႇယမ်ၼပ်ႉထိုဝ်ထိုင်တီႈ ဢမ်ႇပုတ်းလၢႆၶၢႆယဝ်ႉ။ သွင် ထမ်ႇမသတ်ႉထႃႇ ထမ်းၸဝ်ႈၼၼ်ႉ ယုမ်ႇယမ်ၼပ်ႉထိုဝ်ထိုင်တီႈ ၼွၵ်ႈသေထမ်းၸဝ်ႈၼၼ်ႉ ဢမ်ႇၵႂႃႇယုမ်ႇယမ်သင်ထႅင်ႈယဝ်ႉ။ သၢမ် ဢရိယသတ်ႉထႃႇ တီႈဢရိယသင်ႇၶႃႇၸဝ်ႈၶဝ်ၼၼ်ႉ ယုမ်ႇယမ်မၼ်ႈၵိုမ်း ဢမ်ႇလၢႆၶၢႆယဝ်ႉ။ သီႇ တီႈသိၼ်သီႇလၼၼ်ႉၵေႃႈ မီးဝႆႉသီႇလဝိသုတ်ႉထိ ဢမ်ႇၵႂႃႇႁပ်ႉ ၵႂႃႇယွၼ်းဢဝ်ၽႂ် တိုၼ်းမီးမႃးႁင်းမၼ်း။ ၼႂ်းသီႇပိူင်ၼႆႉ ပဵၼ်လၵ်ႉၶၼႃႇသေႃးတႃႇပၼ်ႇ။ ၸႂ်သေႃးတႃႇပၼ်ႇၼႆႉ မိူၼ်ပုထုၸၼ်ႇ ၵူၺ်းဢမ်ႇမီးဢတ်ႉတဝိသိၵိတ်ႉသႃႇယဝ်ႉ။ ၼွၵ်ႈသေရတၼႃႇၸဝ်ႈသၢမ်ပိူင်ၼၼ်ႉ ဢမ်ႇၵႂႃႇယုမ်ႇသင်ထႅင်ႈ ပိူင်ပုထုၸၼ်ႇၵႃႈၼႆႉၵူၺ်းယဝ်ႉ။ ပေႃးပဵၼ်သၵတႃႇၵၢမ်ႇၸမ်ႉ ယွၼ်ႉၵိလေႇသႃႇပႅတ်ႇတူဝ် ႁဵဝ်ႇႁႅင်ႈယဝ်ႉလႄႈ ပိူင်ႈၵၼ်တင်းပုထုၸၼ်ႇ။ ပေႃးပဵၼ်ဢၼႃႇၵၢမ်ႇၸမ်ႉ ၵႃႇမသုတ်းသဵင်ႈ ဢမ်ႇမိူၼ်ပုထုၸၼ်ႇယဝ်ႉ။ ဢရႁၼ်ႇတႃႇၼၼ်ႉ ၵႆၵၼ်တင်းပုထုၸၼ်ႇၼႃႇ။ ၶဝ်ႈၸႂ်တႃႉ ယေႃးၵီႇၶဝ်ၼေႃႈ။ သၸ်ႉၸႃႇသီႇဢမ်ႇႁၼ် ပုထုၸၼ်ႇတႃတၼ် ႁၢမ်းႁၼ်မၵ်ႉၽူဝ်ႇၺၢၼ်ႇ။ ပေႃးႁၼ်ႁူႉသၸ်ႉၸႃႇ ပုထုၵလယႃႇၺၢၼ်ႇ ႁၼ်တၢင်းၵႂႃႇၼိပ်ႉပၢၼ်ႇ။ သၸ်ႉၸႃႇသီႇဢမ်ႇလႅင်း ႁွမ်ႁႅင်းၵႂႃႇဢပႄႇမၢၼ်ႇမၢၼ်ႇ။ ပေႃးလႅင်းႁၼ်သၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇ။ ထႅင်ႈၶေႃႈၼိုင်ႈ သၸ်ႉၸႃႇသီႇၵႂၢမ်းတႆး ႁူႉႁၼ်ဝႆးယဵၼ်ငႄႈ ဢမ်ႇဝႄႈလွတ်ႈတၵ်းႁၼ် တႅပ်းဝၢင်းပၼ်သိုဝ်ႈၼႃႈ မွတ်ႇၼင်ႇဝႃႈယဵၼ်ႁၢႆ ဝၼ်းသၢႆႁႂ်ႈၽႄႈတိုၼ်းမၵ်ႉဢင်ႇၵႃႇသီႇယိူင်ႈ ဢမ်ႇပိူင်ႈတၵ်းႁၼ်ၸႂ် ၸႂ်ၼိမ်သိၼ် တိၼ်ဢၼ်တုၵ်ႉပဵၼ်မႃး ယွၼ်ႉသမုထႃႇ ၸၢင်ႇဝၢင်းၽႃႈတႅပ်းပႅတ်ႈ မၵ်ႉလၢပ်ႇၼႅတ်ႈၽႂ်းၽၢႆ ဢဝ်တၢႆတိတ်ႉထိဢဝိၵ်ႉၸႃႇ သမုထႃႇသွင်တူဝ်ယဝ်ႉတူဝ်ႈ ၼိရေႃးထႃႇထိုင်ၽႅဝ် တီႈဝဵင်းယၢဝ်းၼိပ်ႉပၢၼ်ႇ ဢဝ်ၺၢၼ်ႇၽူၼ်တူၺ်းႁၼ် ၶဝ်တၢမ်းၵၼ်သိုဝ်ႈၼႃႈၼႆႉယဝ်ႉ တၵႃႇၶဝ်ၼေႃႈ။ ရႁၢၼ်းၸဝ်ႈသွင်တူၼ် ၵမ်တြႃး။ ၼိုင်ႈ ဢၵႃႇရ လႄႈ ဢၼႃႇၵႃႇရ ရႁၢၼ်းၸဝ်ႈသွင်တူၼ် ၵမ်တြႃး တၵ်းမႃးလၢတ်ႈၼႄၵႂႃႇ။ သွင် ပေႃးႁၼ်တၢင်းဢွၵ်ႇဝုတ်ႉတုၵ်ႉၶ ဢမ်ႇယၢပ်ႇၼႃႇ ဢမ်ႇၵမ်တၵ်းမေႃၵႂႃႇၼိပ်ႉပၢၼ်ႇ။ သၢမ် တႃႇၵမ်တႄႉဢမ်ႇယၢပ်ႇ တႃႇႁူႉယၢပ်ႇယဵၼ်းၼႆ ပွင်ႇၸႂ်ဝႆႉၵႃႇထႃႇ ရႁၢၼ်းသွင်တူဝ်ဢၼ်ဝႃႈၼၼ်ႉ ယေႃးၵီႇၽူႈၽႃႁွမ်ဝိပသ်သၼႃႇ ၵူၼ်းဝတ်ႉၵေႃႉၼိုင်ႈ ၵူၼ်းႁိူၼ်းၵေႃႉၼိုင်ႈ ပေႃးၸွမ်းတၢင်းဝိပသ်သၼႃႇယူႇၼႆ ႁွင်ႉရႁၢၼ်းယဝ်ႉ။ တႃႇၵႂၢမ်းထမ်းၸဝ်ႈတႄႉဢမ်ႇယၢပ်ႇ၊ ယူႇလႂ်ၵမ်ၵေႃႈလႆႈယဝ်ႉ။ တႃႇႁူႉၼႆႉယၢပ်ႇၼႃႇ။ ပေႃးဢမ်ႇမီးၶူးဢႃႇၸၢၼ်ႇၸဝ်ႈ တူဝ်ၵမ်ထမ်းသေ ထူပ်းၺႃးမႃးၼၼ်ႉ မွၵ်ႇလၢတ်ႈႁေႃးၼႄ လၢႆးတိုဝ်းၵမ်ၼႆႉယၢပ်ႇ။ ဢၼ်ဢမ်ႇမီးၶူးၼႄသေ လႆႈထမ်းၼႆႉ မီးပုတ်ႉထၸဝ်ႈၵူၺ်း။ တႄႇဢဝ်ၸဝ်ႈသႃႇရိပုတ်ႉတရႃႇၶဝ်ၸဝ်ႈၸိူဝ်းၼႆႉ လႆႈမီးသြႃႇႁေႃးၼႄ သွၼ်ၼႄ ၸင်ႇလႆႈယဝ်ႉ။ ၸွင်ႇၸႂ်ႈတႄႉႁိုဝ်။ တၢင်းႁူႉမီးတီႈႁဵၼ်းသွၼ် ယႃႇယႃႉယႃႇသႂ်ႇ။ တၢင်းလီမီးတီႈထွမ်ႇ၊ တၢင်းလၵ်းမီးတီႈထၢမ်၊ တၢင်းငၢမ်းမီးတီႈဝူၼ်ႉ၊ တၢင်းပူၼ်ႉမီးတီႈၵမ်။ ၶပ်ႉၸပ်းၸမ်ႁႃယိူင်ႈ ၽႂ်မီးဢမ်ႇတူၵ်းမႂ်ႈ တၵ်းလႆႈႁုင်ႁၢင်ႈ။ ပိင်ႇၺႃႇၸိူဝ်းၼႄမႃး ႁဵၼ်းထွမ်ႇထၢမ်သၢမ်ပႃး ပဵၼ်ပိုၼ်ႉႁွင်းငဝ်ႈ ပဵၼ်ၵူၼ်းဢမ်ႇသုမ်းၵူၼ်း သၢင်ႇၸႂ်လူၼ်ႉသိုပ်ႇၸၢတ်ႈ ပူၼ်ႉၵူၼ်းယဝ်ႉမဝ်ႇႁွၼ်ႇ ၶိုၵ်ႉလိူဝ်လွၼ်ႇၵပ်းတၢမ်း လီၵႂၢမ်းလီၵႂႃႇၼႃႇ။ ဢမ်ႇၸၢင်ႈၽႃထွႆလင် ၵၢမ်ႇၼႆႉမီးသၢမ်ပိူင် ပိင်ႇၺႃႇ သိၼ် ၸႂ်ၼိမ် ၸပ်းၸိမ်ၵႃႇမသု တုၵ်ႉၶလႄႈဢတ်ႉထႃႇ။ ဢဝ်ပိင်ႇၺႃႇမၸ်ႉၸျိမၶိုင်ႈၵၢင် ၸင်ႇဝၢႆးမၢင်ပႅတ်ႈဝွတ်ႈ ႁၼ်ဝိဝၢတ်ႈပဵၼ်ၽွၼ်း ၶုတ်းၸွၼ်းႁၢၵ်ႈတၼ်ႁႃ ဢဝိၵ်ႉၸႃႇတၢႆၵပ်း ဢဝ်မၢၵ်ႇသပ်းလႅင်းသဵင်ႈ ဝဵင်းတဵင်ႈပေႃႇပၼ်ၵူၺ်း ဢမ်ႇတူၺ်းၵေႃႈႁၼ်ယဝ်ႉ။ ၵူၼ်းၵူဝ်တၢႆၵူႈၶိင်း ယႃႇယွမ်းမိင်းယဵမ်ႈယၵ်ႉၸွမ်းၵၼ် ဝူၼ်ႉတူၺ်းႁၼ်ပဵၼ်ၵႂၢမ်း ဢမ်ႇတၢပ်ႈၼမ်ပေႃးၸႂ်ႈ ၸဵင်ႇလီဢၢပ်ႈတၢပ်ႈယႂ်ႇ ပိူၼ်ႈၶိုၼ်းသႂ်ႇၶၼ်ၵူၺ်း တၢင်းႁၼ်ႁူႉပေႃးၸပ်း မၼ်းတိုၼ်းၶပ်းၶိုၼ်ႈၵႂႃႇ။ ၵူၼ်းထူပ်းသႃႇသၼႃႇ ပိင်ႇၺႃႇၸိူဝ်းၼႄမႃး ၵူႈဝၼ်းၵႃးထုၵ်ႇလႆႈ ၶႆႈၸွမ်းပရိၺ်ႇၺႃႇ ဢၼုပေႃးထၺၢၼ်ႇႁႃႈပႃး သူင်ႇထိုင်မၵ်ႉတြႃး ၽူဝ်ႇယွတ်ႈတႄႉယဝ်ႉ တၵႃႇၶဝ်ၼေႃႈ။ ၵူၼ်းဢမ်ႇႁၼ်ထမ်း ပဵၼ်လုပဵၼ်လု။ ပုထုၸၼ်ႇတႃတၼ် ႁၢမ်းႁၼ်ထမ်းပဵၼ်လု ဢႃႇယုယူႇ 100 ပီ ဢမ်ႇမီးလီသုမ်းၸၢတ်ႈ။ ၵေႃႉႁၼ်ထမ်းပဵၼ်လု ဢႃႇယုယူႇ 1 ဝၼ်း တွၼ်းသေ 101 ၼႆယဝ်ႉ။ ယေႃး ၸ ဝသ သတံ ၸီႇဝေ ဢပၸံ ဢုတယံ ပယံ ဢေၵႁံ ၸီႇဝိတံ သေႇယေႃး ပသတေႃး ဢုတယံ။ ႁေႃးပၼ် ပတႃႇၸႃႇရီႇ ထမ်ႇမပတယဝ်ႉ။ ၵူၼ်းဢၼ်ဝႃႈၼႆႉပဵၼ်ၼႆ ၵူၼ်းၼႆႉပဵၼ်ၼႆၸိုင် လၢတ်ႈမွၵ်ႇၶဵင်ႇၼႄမႃး မူၼ်ႈၸွမ်းဢၵုသူဝ်ႇ သမ်ႉသူင်ႇလၢႆးၶႅမ်ႉလီ တၢင်းၶီဢမ်ႇဝူၼ်ႉၶွပ်ႇ ၸူမ်းၸွမ်းၵၢၼ်ပႃႇပမ် သမ်ႉၶႂ်ႈၸၢမ်ႇၵတ်းယဵၼ် ႁဵတ်းပဵၼ်ၵၢၼ်လွင်ႈတႂ်ႈ သူပ်းမၢပ်ႇမႂ်ယွၼ်းလီ ႁဵတ်းၵၢၼ်ႁႃငရၢႆး မိုဝ်းယိုၼ်ႈတၢႆတီႈမျၢတ်ႈ သူပ်းလၢတ်ႈပဵၼ်မုသႃႇ သမ်ႉယွၼ်းၵႂႃႇထူပ်းၽြႃး ဢမ်ႇဝူၼ်ႉၶွပ်ႇတၢင်းတၢႆ ၸႂ်မႆႈယွၼ်းၼိပ်ႉပၢၼ်ႇ ၺၢၼ်ႇတၢင်းႁူႉဢမ်ႇႁႃ မေႃၵႂၢမ်းၸႃတဵင်ႇဝႆႈ ၼိပ်ႉပၢၼ်ႇၺၢၼ်ႇႁၼ်ဢဝ် မႂ်းၵဝ်ၵေႃႈဢမ်ႇၸႂ်ႈ ၼိပ်ႉပၢၼ်ႇဢမ်ႇတၢပ်ႈယွၼ်း ႁႃလၵ်းၸွၼ်းၵွၼ်ႇလေႃႇ ၼိပ်ႉပၢၼ်ႇပေႃႇပိင်ႇၺႃႇ ၺၢၼ်ႇဝိၵ်ႉၸႃႇဢမ်ႇႁႃ မေႃၵႂၢမ်းၸႃတိူင်ႇဝႆႈ ၼိုင်ႈယွၼ်းၼိုင်ႈၵႆယၢၼ် ႁဵတ်းၵၢၼ်မၼ်းၸင်ႇလႆႈ ႁႃႁႂ်ႈလႆႈတၢင်းႁူႉ တီႈဢၼ်လူႉပဵၼ်တၢင်း ဢၼ်လူႉဢမ်ႇၸႂ်ႈၵဝ် ၼိပ်ႉပၢၼ်ႇပေႃႇပိင်ႇၺႃႇ ႁၼ်ဢဝ်ၸင်ႇၸၢင်ႈလႆႈ ပေႃးၶႂ်ႈလႆႈၼိပ်ႉပၢၼ်ႇ ႁႃႁႂ်ႈလႆႈဝိၵ်ႉၸႃႇၺၢၼ်ႇဢွၼ်တၢင်း ၶိင်းၼၢႆး ယိင်းၸၢႆးဢိၵ်ႇၶုၼ်ၼၢင်း ပေႃးႁၼ်တၢင်းမၵ်ႉၵႃႇ ၸႃႇၸႃႇသင်ႇႁွတ်ႈ တၢၼ်းဢွၵ်ႇလွတ်ႈတၢႆၵိူတ်ႇၼႆႉယဝ်ႉ တၵႃႇတင်းလၢႆၶဝ်ၼေႃႈ။ ၵူၼ်းၼႆႉပဵၼ်ၼႆဝႆႉၼေႃႈ၊ မူၼ်ႈၸွမ်းၵၢၼ်ဢမ်ႇလီ မီးၸွမ်းၵၢၼ်ပႃႇပႃႉ ၵႃႉၶၢႆတူဝ်ၸႂ်ပိုၼ်း ၶိုၼ်းလီၸင်ႇလႆႈယူႇ လူဝ်ႇပဵၼ်ဢၵုသူဝ်ႇ ၽူၼ်လီလူဝ်ႇလႆႈဢၼ်ႁၢႆႉ ၶၢႆႉတူဝ်ၼွၼ်းၼႂ်းၾႆး ႁဵတ်းဝႆႉၵၢၼ်ပႃႇပႃႉ ၼိပ်ႉပၢၼ်ႇၼႃႉယွၼ်းဢဝ် ႁဵတ်းၵေႃႉၶဝ်တိတ်းထိ ဢဝီႇၸီႉၸူးမိုဝ်း ႁၢမ်းပွႆႇၶိူဝ်းလုတ်ႈတႃ ၶုၼ်ႁႃႉႁႃႉၸုမ်းၵၼ် ၸၼ်ၸုင်ပဵၼ်ၽုင်ၵႂႃႇ ဢပႆႇယႃႇတၢင်းလီ မိူင်းၽီသဵၼ်ႈတၢင်းၶူၵ်ႉ ၵူဝ်ၸုၵ်းၸဵပ်းၺႃးၼၢမ် ဢမ်ႇထၢမ်ၵၼ်ၸူးၵႂႃႇ ၵူၼ်းပႃႇလႃႇပဵၼ်ၼႆ ပႆလူင်းတႂ်ႈၵႅၼ်ႇငၢႆႈ ၽၢႆးၶိုၼ်ႈၼိပ်ႉပၢၼ်ႇၶီ ၵူႈဝၼ်းပီလွင်ႈတႂ်ႈ ၵၢၼ်မိူၵ်ႈမႂ်ႈၸူမ်းပွင် ၵၢၼ်ၸဵၼ်မွင်ႁဵတ်းၵႆႉ ယွၼ်းဢဝ်ၼႆႉလၢႆလၢႆ တီႈဢမ်ႇတၢႆၼိပ်ႉပၢၼ်ႇ ၺၢၼ်ႇတၢင်းႁူႉဢမ်ႇႁႃ လေႃးၽ တေႃးသ မေႃးႁ ဢမ်ႇတတ်းၶႃပႅတ်ႈလႆႈ ႁဵတ်းၼႆယဝ်ႉၸၢတ်ႈၵႂႃႇ ဢပႄႇပႃႇၵွႆၵိုၼ်း ၵူႈဝၼ်းၶိုၼ်းထုၵ်ႇဝူၼ်ႉတႃႇလွတ်ႈ ႁႃၵေႃႉဢွၼ် ႁွတ်ႈလူၺ်ႈတႃႉတၵႃႇၶဝ်ၼေႃႈ။ ပေႃးၶႂ်ႈလႆႈၼိပ်ႉပၢၼ်ႇ လူဝ်ႇတီႉထၢတ်ႈယဝ်ႉ။ ၶၼ်ႇထႃႇၵႃႇယ မီးထၢတ်ႈၼႃႉ တီႉတႃႉၽူႈပၺ်ႇၺႃႇ တီႉလႆႈတႄႉထၢတ်ႈ လွတ်ႈၵတ်းဢတ်ႉတႃႉၵႂႃႇ။ ဢတ်ႉတႃႉၼၼ်ႉဢမ်ႇမီး သတိႁူႉငဝ်ႈငႃႇ ပေႃးႁူႉႁၼ်ၼင်ႇၼႆ ပဵၼ်ဝႆႉမၵ်ႉၽူဝ်ႇဢရိယႃႇ။ ပၺ်ႇၺႃႇတူၺ်းပရမၢတ်ႈ မီးယူႇဢမ်ႇႁၼ်၊ ပရမၢတ်ႈတူၺ်းပၺ်ႇၺႃႇ ဢမ်ႇမီးသမ်ႉႁၼ်။ ပၺ်ႇၺႃႇပရမၢတ်ႈ မီးယူႇတီႈလဵဝ်ၵၼ် ဢမ်ႇၶဝ်ႈၵၼ် မိူၼ်ၵၼ်ၼမ်ႉမၼ်းတင်းၼမ်ႉလိပ်းမုၵ်ႉလဵဝ်ယဝ်ႉၼႃႇ။ ပၺ်ႇၺႃႇႁၼ်ပၺ်ႇၺႃႇ ပရမၢတ်ႈႁၼ်ပရမၢတ်ႈ ၸဝ်ႈလၢတ်ႈပဵၼ်ၶွင်ၽႂ်ၶွင်မၼ်း ႁႂ်ႈႁူႉငဝ်ႈငႃႇ။ ပၺ်ႇၺႃႇၸမ်ႉ ဢသုၽ 10၊ ၵသႅင် 10၊ ဢၼုသတိ 10၊ ဢႁႃႇရပတိၵုလသၺ်ႇၺႃႇ ၼိုင်ႈ၊ ၸတုထႃႇတုထၢတ်ႈထၢၼ် ၼိုင်ႈ၊ ပျႃႇမသူဝ်ႇသီႇ၊ ဢရူႇပသီႇ၊ ၶူမ် 40 ၼႆႉ ပဵၼ်ၶွင်ပၺ်ႇၺႃႇယဝ်ႉ။ ဢဝ်ပၺ်ႇၺႃႇသေႁႃၸမ်ႉ သတိ တွင်း သမႃႇထိ တင်ႈမၼ်ႈ ယူႇတီႈဢၼ်တွင်းယဝ်ႉႁၼ်ၸမ်ႉ ႁၼ်ၼိမိတ်ႈ။ ၼိုင်ႈ ပရိၵမ်ႇမၼိမိတ်ႈ၊ သွင် ဢုၵ်ႉၵႁၼိမိတ်ႈ၊ သၢမ် ပတိၽႃႇၵၼိမိတ်ႈယဝ်ႉ။ ပရိၵမ်ႇမၼိမိတ်ႈၸမ်ႉ ၸပ်းယူႇတီႈဢၼ်တွင်းၼၼ်ႉဢမ်ႇၶၢႆႉ။ ဢုၵ်ႉၵႁၸမ်ႉ ႁၼ်လိူၼ်လၢဝ်ၵၢင်ဝၼ်း ၼမ်ႉလွႆထိူၼ်ႇပႃႇမႆႉၸဵမ်ၸိူဝ်းၼႆႉ ပေႃႇမႃးသေ ႁၢႆၸွမ်း ႁၢႆၸွမ်းယဝ်ႉ။ ပတိၽႃႇၵၸမ်ႉ မိူဝ်ႈဝႃးႁၼ်လွႆထိူၼ်ႇပႃႇမႆႉ မိူဝ်ႈၼႆႉၶႂ်ႈႁၼ် ပေႃႇမႃးပၼ်တင်ႈမၼ်ႈယူႇၼၼ်ႉ ပဵၼ်ပတိၽႃႇၵၼိမိတ်ႈ ႁၼ်ပၺ်ႇၺႃႇယဝ်ႉ။ ပဵၼ်ပၺ်ႇၺႃႇၸမ်ႉ ပေႃးတၢႆယဝ်ႉ လႆႈပဵၼ်ၼႂ်းရူႇပလေႃးၵီႇ 11 ၶူင်း၊ ၸၼ်ႉဢရူႇပလေႃးၵီႇ သီႇၶူင်း၊ ၸၼ်ႉႁူမ်ႈမိူင်းသၢင် 15 ၸၼ်ႉယဝ်ႉဢေႃႈ။ ပရမၢတ်ႈ ႁႃပရမၢတ်ႈ၊ ပရမၢတ်ႈ ႁၼ်ပရမၢတ်ႈ၊ ပရမၢတ်ႈ ပဵၼ်ပရမၢတ်ႈ၊ ဢၼ်ၼႆႉတၵ်းပဵၼ်ဢရိယသင်ႇၶႃႇ။ ပရမၢတ်ႈ လိၼ်ဢူၼ်ႈၵႅၼ်ႇၼၵ်းမဝ်၊ ၼမ်ႉၸပ်းယၢႆႈၸိုမ်းယွတ်ႇ၊ လူမ်းၸဵပ်းၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇၼိမ်၊ ၾႆးမႆႈၵတ်း၊ ႁူမ်ႈသီႇပိူင်ၼႆႉ ရူပ်ႈထၢတ်ႈယဝ်ႉ။ ၸႂ်ဢၼ်ႁူႉဢူၼ်ႈၵႅၼ်ႇၼၵ်းမဝ် ၸပ်းယၢႆႈၸိုမ်းယွတ်ႇ မႆႈၵတ်း ၸဵပ်းၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇၼိမ်ၼႆႉ ႁွင်ႉဝႃႈဝိၺ်ႇၺၢၼ်ႇ ၸႂ်ႁူႉပဵၼ်ၼၢမ်ႇထၢတ်ႈယဝ်ႉ။ ၸေႇတသိၵ်ႈ ဝေႇတၼႃႇၸမ်ႉ ႁပ်ႉဢဝ် ပွႆႇဢဝ် လိၼ်ၼမ်ႉၾႆးလူမ်းၼၼ်ႉ ႁွင်ႉဝႃႈ ဝေႇတၼႃႇ ၼၢမ်ႇထၢတ်ႈယဝ်ႉ။ ႁႃႇပရမၢတ်ႈသမ်ႉ သမ်ႇမႃႇသင်ႇၵပ်ႉပ ၵူၼ်းႁူႉဝႃႈ ဢမ်ႇၸႂ်ႈၵဝ်၊ သမ်ႇမႃႇတိတ်ႉထိ ႁၼ်ပရမၢတ်ႈ ပဵၼ်ဢၼတ်ႉတႃႇ၊ လႆႈပရမၢတ်ႈ မၵ်ႉၵိူတ်ႇမႃး တႅပ်းပႅတ်ႈ ဢတ်ႉတတိတ်ႉထိ ပဵၼ်ပရမၢတ်ႈသမ်ႉ ပဵၼ်သေႃးတႃႇပတ်ႉတိၽူဝ်ႇ ၸဵမ်ၸိူဝ်းၼႆႉ ၸဝ်ႈၽူဝ်ႇသီႇၸဝ်ႈယဝ်ႉ။ ဢဝိၸ်ႉၸႃႇလႄႈ ဝိၸ်ႉၸႃႇ။ ဢဝိၸ်ႉၸႃႇ ဢၼ်ဝႃႈၼႆႉ ရုပ်ႈၼၢမ်ႇပဵၼ်လူႉ ဢမ်ႇႁၼ်ႁူႉ ပဵၼ်ဢဝိၸ်ႉၸႃႇ။ ဢဝိၸ်ႉၸႃႇ ဢမ်ႇပၼ်ႁၼ် မၵ်ႉတၢင်းဢၼ်ၽူဝ်ႇဢရိယႃႇ ၼိပ်ႉပၢၼ်ႇ ႁူမ်ႈၵိုၵ်းႁွမ်းၸွမ်း တၢင်းဢရိယႃႇ ဢမ်ႇပၼ်ႁၼ်။ ဝိၸ်ႉၸႃႇ ရုပ်ႈထၢတ်ႈ ၼၢမ်ႇထၢတ်ႈ ပရမၢတ်ႈၶၼ်ႇထႃႇ ႁၼ်ႁူႉဢမ်ႇၸႂ်ႈၵဝ် ပူတ်းဝၢင်းဢဝ်ဢဝိၸ်ႉၸႃႇ ဢဝိၸ်ႉၸႃႇၺၢၼ်ႇၵႃႈ ပဵၼ်မႃးလုၵ်ႈပုတ်ႉထႃႇ ဢရိယႃႇၽူဝ်ႇၸဝ်ႈ မေႃၶဝ်ႈၼိရေႃးထ ဝူၼ်ႉယိပ်းယၵ်ႉႁႂ်ႈႁၼ် ရုပ်ႈၼၢမ်ႇၶပ်ႉတၢမ်းၵၼ် ႁၼ်ပဵၼ်ဢၼိၵ်ႉၸတုၵ်ႉၶ။ ဢၼိၵ်ႉၸတုၵ်ႉသွင်ဢၼ် ပဵၼ်ပၢၼ်ဢၼတ်ႉတ။ ၶတ်းၸႂ်ဝူၼ်ႉယဵမ်ႈယၵ်ႉၵိုတ်းၵိုတ်း ၵူၼ်းၵိုတ်းၶၢင်ႉၼႂ်းသမ်ႇသရႃႇ ၶတ်းၸႂ်ယႃႇယိူဝ်ႇသဝ်း။ ပေႃးႁဝ်းၶႂ်ႈပဵၼ်လုၵ်ႈပုတ်ႉထ ၽိုၵ်းတႃး တူၺ်းႁႂ်ႈႁၼ်ရုပ်ႈၼၢမ်ႇၶပ်ႉတၢမ်းၵၼ် ပဵၼ်ပၢၼ်ဢၼတ်ႉတ ၸင်ႇပူၼ်ႉဢဝိၸ်ႉၸႃႇ ပဵၼ်ဢရိယႃႇယဝ်ႉ တၵႃႇၶဝ်ၼေႃႈ။ ပေႃးဢမ်ႇလွတ်ႈဢဝိၸ်ႉၸႃႇပဵၼ်ၼႆ။ ဢဝိၸ်ႉၸႃႇဢမ်ႇႁၼ် မိူၼ်ၵၼ်ၼွၼ်ၼိူဝ်ႉတူႇ ၽူင်ႉၽူႇၽူႇႁိမ်ၵၼ် တီႈဢၼ်ဢႃႇရူမ်ႇၼဝ်ႈ ၶဝ်ႈၸႂ်ဝႃႈႁွမ်ၼႃႇ။ တၼ်ႇႁႃႇဢမ်ႇၽႃႈဝၢင်း ၵိုၵ်းတင်းဢုပႃႇတၢၼ်ႇ ၼပ်ႉဢၢၼ်ႇ ဢ တၢၼ်ႇ ဢု ႁူႉပဵၼ်ၼွၼ်သၢမ်တူဝ် ၸိူဝ်းၼူဝ်ဢႃႇရူမ်ႇႁႃႈ ၽူင်ႉသႃႇသႃႇႁိမ်ၵၼ် တီႈဢၼ်ဢႃႇရူမ်ႇတူႇ ႁဵတ်းတီႈယူႇၼွၼ်သီး ဢမ်ႇမီးယၢၼ်ဢွၵ်ႇလႆႈ။ ၶႂ်ႈၸွမ်းႁွႆးတၼ်ႇႁႃႇ ဢဝိၸ်ႉၸႃႇသိုပ်ႇသွၼ်ႉ သင်ႇၶႃႇရၽွၼ်ႉၵၢၼ် ၵိူတ်ႇမႃးယၢၼ်တွင်ႉမႄႈ ဢမ်ႇဝႄႈလွတ်ႈတၢင်းတၢႆ။ ဝၼ်းၼႆႉ ဝၼ်းသၢႆထုၵ်ႇၶတ်းသၢင်ႈ ဝၢင်းတႅပ်းသမ်ႇသရႃႇ ၶၢတ်ႇယဝ်ႉၵႂႃႇဝဵင်းငိမ်း တီႈသိမ်းၸၢတ်ႈၵူၼ်းၽီယဝ်ႉတူဝ်ႈၼၼ်ႉတႃႉ တၵႃႇၶဝ်ၼေႃႈ။ တၢင်းၽိတ်းၵႃႇမၵုၼ်း 12 ပိူင်။ ၼိုင်ႈ၊ မိူၼ်ၼင်ႇမႃလၢင်ႇၵၢပ်ႈလုပ်ႇၶူပ်း။ သွင်၊ မိူၼ်ၼိူဝ်ႉပုတ်းတုမ်လၢၼ်ႈ။ သၢမ်၊ မိူၼ်ပႃႇယိုဝ်ႈၵၢၼ်ႁႅင်းႁူဝ်ၾႆး။ သီႇ၊ လုၵ်ႉမႆႈ မႆႈမိူၼ်ၸိူင်းထၢၼ်ႇၵႅၼ်ႈ။ ႁႃႈ၊ ဢၼ်လႂ်ၵေႃႈဢမ်ႇမႅၼ်ႈ မိူၼ်ၵူၼ်းၼွၼ်းၾၼ်။ ႁူၵ်း၊ မိူၼ်ၶူဝ်းၶွင်ဢၼ်ၵူႈယိမ်ပိူၼ်ႈမႃးဝႆႉ။ ၸဵတ်း၊ မိူၼ်မၢၵ်ႇမႆႉဝူဝ်ႇၶိုၼ်ႈယႃႉလမ်းမၼ်း။ ပႅတ်ႇ၊ မိူၼ်ၶဵင်ၽၵ်းၽၵ်းၼိူဝ်ႉ။ ၵဝ်ႈ၊ မိူၼ်လဵၵ်းသဵပ်ႇတိူဝ်ႉႁူဝ်ၸႂ်။ 10၊ ၶမ်ႈဝၼ်းၼႂ်မိူၼ်ၵမ်ၶေႃးငူးႁဝ်ႇ။ 11၊ ၽွၼ်းလီတူဝ်ၵဝ်ႇတႄႉဢမ်ႇႁၼ်။ 12၊ ယိုၼ်ႈၽေးပၼ်လႆႈႁၵ်ႉ။ ဢၼ်ၶပ်ႉမီး 12 လၢႆး ၸၢႆးယိင်းၶဝ်တိတ်းၶမ် ဝူတ်ႈတၢမ်ႇၵႃႇမသွၼ်ႉၵပ်းတၢမ်း ႁွတ်ႈထိုင်ၽွင်းယၢမ်းထုၵ်ႇပိူၼ်ႈပႅတ်ႈ ယၢမ်းၽွင်းမႃးၺႃးသႃႇသၼႃႇ တႃႇတႅပ်းပဵၼ်မၵ်ႉၵသၸ်ႉၸႃႇ ပုတ်ႉထႃႇၸဝ်ႈဝၢင်းဝႆႉပၼ်ႁဝ်း ၶိင်းၼၢႆး ယိင်းၸၢႆး ယႃႇၵႂၢင်မဝ်း သူႁဝ်းၼႅတ်ႈၽႃႈပႅတ်ႈတႃႉ တၵႃႇၶဝ်ၼေႃႈ။ ၼိုင်ႈ၊ ၵၢၼ်ႁပ်ႉပူၺ်ၵႃႇမႁႃႈပိူင်ၼႆႉ မိူၼ်မႃၶုပ်းလုပ်ႇ ဢမ်ႇဢိမ်ႇတွင်ႉဢိမ်ႇပုင် လႆႈတၢင်းၶဵဝ်ႈၵူၼ်ႈ ဢိုၼ်ၵိၼ်ၼမ်ႉလၢႆးတူဝ်ၵဝ်ႇၵူၺ်း။ သွင်၊ ၵႃႇမႁႃႈပိူင်ၼႆႉ မိူၼ်ၼိူဝ်ႉတုမ်လၢၼ်ႈဝႆႉ ၽႂ်ၵေႃႈၶႂ်ႈယၢၵ်ႇၶႂ်ႈၸိမ်း။ သၢမ်၊ ၵႃႇမႁႃႈပိူင်ၼႆႉ ပေႃးၽႃႇၺႃးယဝ်ႉ ၸႂ်ၵိလေႇသႃႇ ႁုပ်ႇၶိုၼ်ႈႁူဝ် မိူၼ်ယိူဝ်ႈယႃႈႁႅင်ႈ ႁူဝ်ၾႆးႁုပ်ႇမႆႈၶိုၼ်ႈပဵင်းပၢႆမႆႉပၢႆတွၵ်ႇ။ သီႇ၊ ပေႃးလႆႈႁပ်ႉပူၺ်ႇၵႃႇမႁႃႈပိူင်ယဝ်ႉ လိူတ်ႇမႆႈယူႇသေႇသေႇ ဢမ်ႇၵတ်းယဵၼ် မုၼ်ၾႆးၸိုင်းထၢၼ်။ ႁႃႈ၊ ဢၼ်လႆႈႁပ်ႉပူၺ်ႇၵႃႇမႁႃႈပိူင်ၼၼ်ႉ မိူၼ်ၵူၼ်းၼူၼ်းတိုၼ်ႇမႃး ဢမ်ႇမီးၼမ်ႉမီးတူဝ်သင်။ ႁူၵ်း၊ ဢၼ်လႆႈႁပ်ႉပူၺ်ႇၵႃႇမႁႃႈပိူင်ၼၼ်ႉ ပႃႈၼွၵ်ႈပႃႈၼႂ်း မိူၼ်ၶူဝ်းၶွင်ၵူႈယိမ်ပိူၼ်ႈမႃးၵူၺ်း။ ထိုင်ဝၼ်းၶိုၼ်းမႃး ဢမ်ႇၵႂႃႇသူင်ႇ ၸဝ်ႈၶွင်မႃးဢဝ်ၵူၺ်းယဝ်ႉ။ ၸဵတ်း၊ ဢဝိၵ်ႉၸႃႇတၼ်ႁႃ။ ဢၼ်ႁပ်ႉဢႃႇရုမ်ႇၼႂ်းၼွၵ်ႈၼႆႉ မၼ်းယူႇတီႈၸႂ် ယူႇတီႈၼၢမ်ႇ သင်ႇၶႃႇရၶၼ်ႇထႃႇသေႁဵတ်းဢွၵ်ႇ ပၼ်တုၵ်ႉၶ တုၵ်ႉၶပႃးမၼ်း မၼ်းဢမ်ႇႁူႉ မိူၼ်မၢၵ်ႇမႆႉဝူဝ်ႇ ၶိုၼ်ႈယႃႉလမ်းမၼ်းၼႆႉ။ ပႅတ်ႇ၊ ဢႃႇရုမ်ႇၵႃႇမၼႆႉ မိူၼ်ၼိူဝ်ႉ၊ တၼ်ႁႃၼႆႉ မိူၼ်ၼင်ႇၾႃႉၽီ၊ ၵူၼ်းၶဝ်ၼၼ်ႉ ပဵၼ်ၶဵင်ႇၽၵ်းၼိူဝ်ႉ။ ၵဝ်ႈ၊ ပေႃးလႆႈႁပ်ႉပူၺ်ႇၵႃႇမယဝ်ႉ မိူၼ်လဵၵ်းသဵပ်ႇမၢၵ်ႇႁူဝ်ၸႂ် တေႃႇတေႃႇဝၢင်းထွၼ်လႆႈဢမ်ႇငၢႆႈ။ 10၊ ပေႃးလႆႈႁပ်ႉပူၺ်ႇၵႃႇမယဝ်ႉ မိူၼ်ၵမ်ၶေႃးငူးႁဝ်ႇ ပွႆႇၵေႃႈသမ်ႉၵဵဝ်ႈဝႆႉယူႇ ဢမ်ႇပွႆႇၵေႃႈၶၢၼ်ၸႂ်။ 11၊ ၽွၼ်းလီတူဝ်ၵဝ်ႇ တေလႆႈၵတ်းယဵၼ်ၸၢတ်ႈၼႃႈ ၸၢတ်ႈလိုၼ်းတႄႉ ဢမ်ႇမီး ဢမ်ႇႁၼ်။ 12၊ ယိုၼ်ႈၽႄပၼ်လႆႈႁပ်ႉ ပေႃးၽိတ်းၵူတ်းမၢႆၶုၼ် လႆႈထုၵ်ႇတမ်ႇၼူတ်ႇတီႉ၊ ပေႃးၽိတ်းၵူတ်းမၢႆ လႆႈႁပ်ႉတုင်းၽွၼ်းၸႃႉ ဢႃႇၼႃႇၶွင်ၽီၵႄႇငရၢႆး။ ဢုတႃႇၼၵထႃႇ ၸဝ်ႈဢူၺ်းဝွၵ်ႈ သၸ်ႉၸႃႇသီႇပိူင် တီႈငဝ်ႈမႆႉပေႃးထိ ၽၵ်းႁိမႂ်မူၼ်း ၽီၵူၼ်းဢမ်ႇမီးဝႆႉသေၵေႃႉ။ ဢၼေႇၵၸႃႇတိသင်ႇသရံ သၼ်ႇထႃႇဝိၵ်ႉသံ ဢၼိၵ်ႉပိၵ်ႉသံ ၼႆႉပဵၼ်ႁူဝ်ၶေႃႈၵႂၢမ်းၼမ်း။ ၼိုင်ႈ၊ ၵႁၵႃႇရၵဝေႇသၼ်ႇတေႃး ၼႆႉပဵၼ်သမုတယသၸ်ႉၸႃႇ။ သွင်၊ တုၵ်ႉၶႃႇ ၸႃႇတိ ပုၼပုၼံ ၼႆႉပဵၼ်တုၵ်ႉၶသၸ်ႉၸႃႇ။ သၢမ်၊ ၵႁၵႃႇရၵတိတ်ႉသေႃး သိပုၼၵေႇႁံ ၼၵႃႇႁသိ ၼႆႉပဵၼ်မၵ်ႉၵသၸ်ႉၸႃႇ။ သီႇ၊ သပ်ႉပႃႇတေႇၽႃႇ ၽၵႃႇ ၵႁရတ်ႉတံ ၸိတ်ႉတႃႇ တၼ်ႇႁႃႇၼံ ၶယမၸ်ႉၸၵႃႇ ၼႆႉပဵၼ်ၼိရေႃးထသၸ်ႉၸႃႇ။ ၼိုင်ႈ၊ ပိၼ်ႇပဵၼ်ၵႂၢမ်းတႆးၸမ်ႉ ဢဝိၵ်ႉၸႃႇတၼ်ႇႁႃႇ မေႃၵေႃႇသၢင်ႈႁဵတ်းႁိူၼ်းၶၼ်ႇထႃႇ ၵဝ်ႁႃၶိူဝ်မႃးႁိုင်ၼႃႇၼႃႇ ၶၢဝ်းတၢင်းသမ်ႇသရႃႇပႆမႃး ပႆႇႁၼ်ၺႃးၼင်ႇဝႃႈၼႆႉ သမုတယသၸ်ႉၸႃႇ။ သွင်၊ ၵႂၢမ်းၵမ်ႇႁဵတ်းၶၼ်ႇထႃႇ ပဵၼ်မႃးယဝ်ႉယႃႉတုၵ်ႉၶ ဢမ်ႇၽၢတ်ႇၽႃႈလၢႆပၢၼ် ၶၢၼ်ၸႂ်မႃးလၢႆၸၢတ်ႈ လၢတ်ႈဢမ်ႇလႆႈယဝ်ႉ လႆႈၵိူတ်ႇထဝ်ႈၸဵပ်းတၢႆ ၼႆႉပဵၼ်တုၵ်ႉၶသၸ်ႉၸႃႇ။ သၢမ်၊ ဢၼ်ၶိူဝ်ႁဵတ်းမႃးႁိူၼ်းၶၼ်ႇထႃႇ ႁိုင်ၼႃႇႁႃၶိူဝ်မႃး ၵမ်းၼႆႉႁၼ်ၺႃးၶိူဝ်ယဝ်ႉၼႃႇ ဢဝ်မၢၵ်ႈယႃႉပႅတ်ႈ ဢမ်ႇလႆႈႁဵတ်းၶိုၼ်းႁိူၼ်းၶၼ်ႇထႃႇ ၼႆႉမၵ်ႉၵသၸ်ႉၸႃႇ။ သီႇ၊ မေႃႁဵတ်းႁိူၼ်းၶၼ်ႇထႃႇ တုၵ်ႉၶမႃးၼမ်ၼႃႇ ဢဝိၵ်ႉၸႃႇတၼ်ႇႁႃႇ မေႃၵေႃႇသၢင်ႈၶၼ်ႇထႃႇႁႃႈပိူင်ဝႃႈမႃး ယၢမ်းလဵဝ်ဢဝ်ဢရႁတ်ႉတမၵ်ႉတြႃး ယႃႉပႅတ်ႈယဝ်ႉယဝ်ႉ ဢမ်ႇလႆႈတဝ်ႈမေႃႁဵတ်းၶၼ်ႇထႃႇ ၼႆႉပဵၼ်ၼိရေႃးထသၸ်ႉၸႃႇယဝ်ႉ။ လီၵူဝ်ၶဝ် 10 တူဝ်။ ၼိုင်ႈ၊ ဢၼ်ၸိုဝ်ႈဢမ်ႇႁူႉႁၼ် ပဵၼ်ပၢၼ်ဢဝိၵ်ႉၸႃႇ။ သွင်၊ ဢၼ်မီးဢမ်ႇၶႂ်ႈလႆႈ ဢၼ်ဢမ်ႇမီးၶႂ်ႈလႆႈ လၢတ်ႈၶႆႈပဵၼ်တၼ်ႇႁႃႇ။ သၢမ်၊ ဢၼ်ၸႂ်ႈဢမ်ႇယုမ်ႇ ဢၼ်ဢမ်ႇၸႂ်ႈသမ်ႉယုမ်ႇ ပဵၼ်ဝိၸိၵိတ်ႉၸႃႇ။ သီႇ၊ ဢၼ်ၸႂ်ႈဢမ်ႇႁၼ် ဢၼ်ဢမ်ႇၸႂ်ႈသမ်ႉႁၼ် ပဵၼ်တိတ်ႉထိၼႃႇ။ ႁႃႈ၊ ဢၼ်ဢဝ်လွင်ႈၸူမ် ဢမ်ႇပၼ်ၽူႈႁူႉဝႃႈဢေႃႈၶႃႈ။ ႁူၵ်း ဢၼ်ဢဝ်ပၼ်ႇမဝ်း ဢမ်ႇလႆႈသဝ်း ႁွင်ႉဢႃႇသဝႃႉ ႁွင်ႉဢႃႇသဝႃႉ။ ၸဵတ်း ဢၼ်မတ်ႉဝႆႉဢမ်ႇၶၢတ်ႇ ၽီၵူၼ်းဢမ်ႇၸၢင်ႈၽၢတ်ႇ 3 ယေႃးၸၼႃႇ။ ပႅတ်ႇ ဢၼ်ႁႄႉတတ်းတၢင်းတီႈၽေးၵၢင်း ၼိဝရၼ။ ၵဝ်ႈ ဢၼ်ဢမ်ႇဢွၵ်ႇလႆႈတီႈလိူတ်ႇမႆႈ ပဵၼ်ၵိလေႇသႃႇ။ 10 ဢၼ်ႁၢပ်ႇၼၵ်းၼႃႇၵူၼ်းၽီ ပဵၼ်ႁႃႈၶၼ်ႇထႃႇ။ တီႈၼႂ်းသမ်ႉ ၽူမ်ၾႃႉယူႇတႂ်ႈၶဝ်ႈ 10 ၸႃႉ၊ ယႃႇထၢင်ႇၼႃႉတီႈမုၼ်သုၶႃႇ၊ ပေႃးဢွၵ်ႇလွတ်ႈ 10 ၸႃႉ မၵ်ႉၵၽလၼိပ်ႉပၢၼ်ႇၼႃႇ ႁွတ်ႈတီႈၼႆႈ ၸၢင်ႈလႆႈသုၶႃႇယဝ်ႉ တၵႃႇၶဝ်ၼေႃႈ။ မဵတ်ႉတႃႇသုတ်ႈ ထွမ်ႇၵႂၢမ်းႁၵ်ႉပုတ်ႉထၸဝ်ႈ ၽူႈလၵ်ႉလႅမ်မီးၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ႁဵတ်းပဵၼ်ၸၸ်ႉၸႃႇ လႆႈမၢၼ်ႇယႃႇႁိုဝ်ၵႃႈ ပုတ်ႉထၸဝ်ႈႁေႃးဝႆႉ တီႈၼႆႉ ၵရၼီႇႁဵတ်းဢဝ် သၵ်ႉၵေႃႈပဵၼ်လႆႈယဝ်ႉၸင်ႇလၢတ်ႈ။ ယႃႇၵၢတ်ႈတူဝ်သူပ်းၸႂ် ပဵၼ်ၽႂ်ယဝ်ႉပေႃးၸိုဝ်ႈ။ ၼိုင်ႈ တူဝ်သူပ်းသိူဝ်း။ သွင် ၸႂ်လီၸိူဝ်းလိုဝ်ႈလွၼ်ႇ။ သၢမ် ၸႂ်ဢွၼ်ႇငၢႆႈၵႂၢမ်းသွၼ်။ သီႇ တူဝ်ၸႂ်ဢွၼ်ဢူၼ်ႈဢွၼ်ႇ။ ႁႃႈ မႃႇၼႃႉယွၼ်ႇဢမ်ႇသုင်။ ႁူၵ်း ၶူဝ်းၶွင်ၽူင်ဢိမ်ႇၼႃႇ။ ၸဵတ်း ႁႃလဵင်ႉတႃႇၸႂ်လီ။ ပႅတ်ႇ ဝၼ်းပီၵၢၼ်ယွမ်းဢေႇ။ ၵဝ်ႈ ႁဵတ်းႁႂ်ႈပေႇၸႂ်မဝ်။ 10 ဢမ်ႇလိုမ်းဢဝ်ထမ်းၸႅတ်ႈ။ 11 ဢမ်ႇမျၢတ်ႈပႂ်ႉတရေႇ။ 12 ပၺ်ႇၺႃႇၵေႇႁႂ်ႈၼမ်။ 13 ၸႂ်ဢမ်ႇၸၢမ်ၸိူဝ်ႉၶိူဝ်း။ 14 ၵၢၼ်ၸိူဝ်းႁၢႆႉငိူင်ႉဝႄႈ။ 15 ၵၢၼ်လီပူႇယဵၼ်ႇငႄႈ ၶဝ်ၸႄႉဢမ်ႇႁဵတ်း။ ႁူမ်ႈၵၼ်ၸဵတ်းလီပႅတ်ႈ ႁၵ်ႉပႅင်းမျၢတ်ႈၵမ်ၸွမ်း ဢမ်ႇယွမ်းယွၼ်ႇၼိပ်ႉပၢၼ်ႇ မၢၼ်ႇယႃႇတၵ်းၺႃး။ ပုတ်ႉထႁၼ်လၢတ်ႈဝႆႉ ႁႂ်ႈၵႆႉႁဵတ်းၸွမ်းဢဝ် ယႃႇဝႆႉမဝ်တွင်းၵိုမ်းဝႆႉတႃႉၼႃႈ တၵႃႇၶဝ်ၼေႃႈ။ လၢႆးယဵပ်ႉမၢၵ်ႇဢင်ႇၵႃႇပႅတ်ႇပိူင်။ သီႇလပဵၼ်လိၼ်၊ သမႃႇဝႃႇယႃႇမပဵၼ်တိၼ်၊ သတိသမႃႇထိပဵၼ်မိုဝ်း၊ ယဵပ်ႉတိုဝ်း သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိမၵ်ႉၵင်ႇ တၢင်ႇသူင်ဢၼုလေႃးမၺၢၼ်ႇမုင်ႈႁၼ် ဝၢင်းပၼ်မၵ်ႉဢရိယႃႇ ၸဵပ်းၵိလေႇသႃႇ 11 ယဵၼ်ဝိပ်းမွတ်ႇသဵင်ႈ။ တီႈၵႅပ်ႈမၼ်း ၽႄႈ ႁၼ် တႅပ်း ႁွတ်ႈ။ ၼိုင်ႈ ၽႄႈ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉႁူႉဢၼတ်ႉတ၊ ဢဝ်သတိပႂ်ႉယႃႇလိုမ်းဝူၼ်ႉ။ သွင် ႁၼ် ဢဝ်သမ်ႇမႃႇတိတ်ႉထိႁၼ် သမ်ႇမႃႇထိပႂ်ႉပၼ် ဢၼ်ႁၼ်ဢမ်ႇလူႉၼိမ်မၼ်ႈယူႇ။ သၢမ် တႅပ်း ဢၼုလေႃးမ ႁပ်ႉထမ်းသူင်ႇမၵ်ႉ တႅပ်းၵိလေႇသႃႇ 10 တူဝ်ၽႂ်မၼ်း။ သီႇ ႁွတ်ႈ ၵိလေႇသႃႇမွတ်ႇယဵၼ် ပဵၼ်ၽူဝ်ႇသီႇၽႂ်ၶၼ် ႁပ်ႉပူၺ်ၼိပ်ႉပၢၼ်ႇၵတ်းယဵၼ် ပဵၼ်ၼိရေႃးထယဝ်ႉ။ မၵ်ႉဢင်ႇၵႃႇဢုပမႃႇသမ်ႉ ဝိရတိသီႇလ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ မၵ်ႉဢင်ႇၵႃႇသၢမ်ယိူင်ႈ။ မိူၼ်လိၼ်ႁွင်းမိူင်းဢမ်ႇယၢၼ်တီႈတႅၵ်ႇ သမ်ႇမႃႇဝႃႇယႃႇမ ပဵၼ်တိၼ်သွင်ၶွၼ် ယုၵ်ႉယဵပ်ႇယၢင်ႈဝၢင်းၵႂႃႇပႆမႃး။ သတိသမႃႇထိ ပဵၼ်ႁူသွင်ၶွၼ် ထွမ်ႇတြႃးၸဝ်ႈၶႆႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်တႃသွင်ၶွၼ် ယဵမ်ႈယၵ်ႉလႆႈတၢင်းၵႂႃႇၼိပ်ႉပၢၼ်ႇၵတ်းယဵၼ်။ မၵ်ႉပဵၼ်မိုဝ်း ပူတ်းဝၢင်းပွႆႇၽေးၶဵၼ်ၵိလေႇ။ ၽလ ၽူၼ်ပဵၼ်ၸႂ်ႁပ်ႉပူၺ်ၼိပ်ႉပၢၼ်ႇ တီႈယူႇၸေႇယဵၼ်ငိမ်းသိမ်း ၸၢတ်ႈၽီၵူၼ်းယဝ်ႉ တၵႃႇၶဝ်ၼေႃႈ။ ဢူႈမုၼ်ငဝ်းထမ်းၸဝ်ႈႁူၵ်းပိူင်။ ၼိုင်ႈ သၵ်ႉၶႃႇတ ပုတ်ႉထၸဝ်ႈ မွၵ်ႇလၢတ်ႈၼႄမႃး ၸႂ်ၸေႇတသိၵ်ႈ ရုပ်ႈၼိပ်ႉပၢၼ်ႇ ၸဝ်ႈသီႇပႃး ထမ်းပရမၢတ်ႈမၢၼ်ႇမၢၼ်ႇ။ သွင် သၼ်ႇတိတ်ႉထိၵ မၵ်ႉဢင်ႇၵႃႇ ဢရိယႃႇၸဝ်ႈလႄႈ ပိင်ႇၺႃႇၺၢၼ်ႇ သွင်ပိူင်။ သၢမ် ဢၵႃႇလိၵ ဢမ်ႇပႂ်ႉယၢမ်းၽွင်း ၽွၼ်းလီသူင်ႇပၼ်မႃး မၵ်ႉဢႃႇသႃႇရသီႇၸဝ်ႈ။ သီႇ ဢေႇႁိပတ်ႉသိၵ ႁွင်ႉမွၵ်ႇတဝ်မႃး ယဵမ်ႈတူၺ်းႁၼ် ရုပ်ႈထၢတ်ႈ ၼၢမ်ႇထၢတ်ႈ ပေႃႇမႃးပဵၼ်ဝေႇတၼႃႇ။ ႁႃႈ ဢေႃးပၼေႇယိၵ ၸႂ် ၸေႇတသိၵ်ႈ ရုပ်ႈ ပဵၼ်ဝေႇတၼႃႇ ယိုၼ်ႈသူင်ႇမၵ်ႉသီႇၸဝ်ႈ တွၼ်ႈတႃႇႁွင်ႉဢဝ်။ ႁူၵ်း ပတ်ႉသတံ ဝေႇတိတပ်ႉပ မၵ်ႉသီႇ ႁပ်ႉတႅပ်းၵိလေႇသႃႇယဝ်ႉ ယူႇႁင်းၶဝ် ပဵၼ်ၽူႈသီႇၸဝ်ႈ။ ၵူၼ်းမုၼ်ငဝ်းသင်ႇၶႃႇၸဝ်ႈၵဝ်ႈပိူင်။ ထုပတိပၼ်ႇၼ ၶဝ်ပဵၼ်သီႇလ မၵ်ႉဢရိယႃႇဢင်ႇၵႃႇၸဝ်ႈသၢမ်ပႃး။ သွင် ဢုၸုပတိပၼ်ႇၼ ၸႂ်ၼိမ်ၵွင်ႉၵၼ်မႃး မၵ်ႉဢႃႇသႃႇရသၢမ်ယိူင်ႈ။ သၢမ် ၺႃႇယပတိပၼ်ႇၼ ပိင်ႇၺႃႇဢႃႇသႃႇရမၵ်ႉသွင်ၶိုင်ႈ ဝူၼ်ႉယဵမ်ႈယၵ်ႉတူၺ်းႁၼ်။ သီႇ သႃႇမိသိပတိပၼ်ႇၼ မၵ်ႉသီႇၽႂ်မၼ်း ႁပ်ႉတႅပ်းၵိလေႇသႃႇ ဝၢင်းပၼ်ပဵၼ်ၽူႈသီႇၸဝ်ႈဢဝ်သေ။ ႁႃႈ ဢႃႇႁု၊ ႁူၵ်း ပႃႇႁု၊ ၸဵတ်း တၵ်ႉၶိ၊ ပႅတ်ႇ ဢၼ်ႇၸလိ၊ ၵဝ်ႈ ပုင်ႇၺတိ ၽုၵ်ႇၶဝ်ႈၵုသူဝ်ႇၼႃႇ ပဵၼ်ၼႃးလီ ဢမ်ႇဢဝ်မူၼ်ႈ။ ၵဝ်ၶႃႈလီဢၢမ်းဢဝ် မုၼ်တၢင်ႇႁူဝ်ႁႃးၵူႈမိူဝ်ႈ။ ပိင်ႇၺႃႇပဵၼ်လိူၼ် သမႃႇထိပဵၼ်လၢဝ်။ ပိင်ႇၺႃႇ သမႃႇတိတ်ႉထိ သမႃႇဝိတၵ်ႉ သႃႇသၼႃႇ။ ပိင်ႇၺႃႇသွင်လၢႆး ႁဵတ်းသင်ၵေႃႈ ဢဝ်ပၢႆးၼမ်းၼႃႈ ဢမ်ႇယဝ်ႉမီးလႂ် ၵူႈမၼ်းၽႂ်ႁႂ်ႈပွင်ႇ။ ပိင်ႇၺႃႇ သမႃႇတိတ်ႉထိ သမႃႇဝိတၵ်ႉ သႃႇသၼႃႇ။ ပိင်ႇၺႃႇသွင်လၢႆး ႁဵတ်းသင်ၵေႃႈ ဢဝ်ပၢႆးၼမ်းၼႃႈ ဢမ်ႇယဝ်ႉဢမ်ႇမီးလႂ် ၵူႈမၼ်းၽႂ်ႁႂ်ႈပွင်ႇ။ ပိင်ႇၺႃႇသွင်ႇသႂ်လႅင်းသတိ သမႃႇထိပဵၼ်ႁႅင်း ၸွႆႈပၼ်လႅင်းပိင်ႇၺႃႇ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ မၵ်ႉသၢမ်ယိူင်ႈပိင်ႇၺႃႇ။ ၶဝ်ပဵၼ်လုၵ်ႈၼွင်ႉၸဝ်ႈၸၼ်ႇတႃႇလိူၼ်ၶမ်း ပဵၼ်လၢဝ်ၵႂႃႇပႆတၢမ်းၸွမ်းၽၢႆႇလင်လုၵ်ႈလိူၼ်ၸဝ်ႈ။ သီႇလသမႃႇထိပဵၼ်လၢဝ် ၼၵ်ႉၶတ်ႉတရႃႇၸႃႇ ပဵၼ်လုၵ်ႈၼွင်ႉၸွမ်းၵႂႃႇတၢင်းပႃႈလင်လိူၼ်။ ပႃႇလိႁေႃးမႃး ၸွင်ႇမၼ်းမိူၼ်ထွမ်ႇဝူၼ်ႉတီႈၼႆႈတႃႉၼေႃႈ။ ပၺႃႇသိတ်ႉထေႃး ရတ်ႉသ လဝတၼ်ႇတီႇ ၼၵ်ႉၶတ်ႉတရႃႇၸႃႇ ရိဝႃႇတရၵႃႇၼံ သီႇလသီႇလေႇၸ သတ်ႉထိၼ်ႇၸ ထမ်ႇမေႃး ဢၼဝႃႇယိၵႃႇ ပၺႃႇဝတေႃး ၽဝၼ်ႇတိ။ တီႈပွင်ႇၵႂၢမ်းတႆး မၼ်းလၢတ်ႈမႃးယဝ်ႉ။ ပုထုၸၼ်ႇဢၼ်ဝႃႈၼႆႉ ပုထုၸၼ်ႇတႃၵႂၢင် ႁဵတ်းသင်ဝႃႈမၼ်းၸႂ်ႈ ၵိလေႇတ်ႇမီးၼမ်ၼႃ ပုထုၼႃ မိူၼ်လိၼ်ၽႃႉႁွင်ႈမိူင်း ၸၼ်ႁႅင်းလိူဝ်ဢမ်ႇသင်ၼိူင်းတႅၵ်ႇလႆႈ ၵိလေႇၼႃႁႅင်းႁွင်ႉမၼ်း ပုထုၸၼ်ႇ။ ၵမ်းၼိုင်ႈ ဢုမတၵ ယွင်ႇၶိုၼ်ႈယွင်ႇလွင်ႈ ၸုင်သၢၼ်သၢမ်ၶူင်း ၵိူတ်ႇထဝ်ႈယဝ်ႉၸဵပ်းတၢႆ ၶိုၼ်ႈၶိုၼ်ႈလူင်းလူင်း ဢပႄႇၽုမ်ႇတင်းလၢႆ ၵႅၼ်ႇမိုတ်ႈဝႃႈမိုတ်ႈၼႆယဝ်ႉ။ ၶွတ်ႇယွတ်ႈထမ်းလူးလႄႈ ယၢမ်းလဵဝ် ႁဝ်းမႃးၺႃးသႃႇသၼႃႇယဝ်ႉ။ သႃႇသၼႃႇၵေႃႈပုတ်ႉထ ပုတ်ႉထၵေႃႈသႃႇသၼႃႇ ပဵၼ်ဢၼ်လဵဝ်ၵၼ်။ ၵႃႈၶၼ်ဢၼ်ၺႃးသႃႇသၼႃႇၼႆႉ ၵႃႈယႂ်ႇၼႃႇ ဢမ်ႇလၢတ်ႈလႆႈ။ ၵႃႈၶၼ်ဢၼ်ယႂ်ႇသိုဝ်ႈၼႆႉ ဢမ်ႇမီးဢီႈသင်ထႅင်ႈ။ ၶုပ်းဢၼ်ၵႃႈၶၼ်ယႂ်ႇသေ ဢမ်ႇႁူႉၸၵ်း ဢမ်ႇမေႃႁပ်ႉဢဝ်ၸမ်ႉ တၵ်းလႆႈပဵၼ်ၼင်ႇ ၵူၼ်းငိူဝ်ႈလူင်သီႇၵေႃႉၵူႈပွၵ်ႈ။ ၵူၼ်းငိူဝ်ႈလူင်ၵူႈပွၵ်ႈသီႇၵေႃႉၼၼ်ႉ ၼိုင်ႈ ဢၢႆယၢၵ်ႈ၊ သွင် ပေႃႈတူႉပေႃႈမုၼ်၊ သၢမ် ပူႇၵႄႇပူႇၵၢင်ႉ၊ သီႇ ၵူၼ်းဝၢၼ်ႈၶဝ်သီႇၵေႃႉၼႆႉယဝ်ႉ။ ၶဝ်သီႇၵေႃႉၼႆႉ ႁွင်ႉဝႃႈ ၵူၼ်းဢမ်ႇလၵ်းလီၸမ်ႉ ဢၢႆႈယၢၵ်ႈၵူၼ်းၽၢၼ် ယူႇသုမ်ႉတွပ်ႇဢွၼ်ႇ မုင်းတွင်ၼိူဝ်သူၼ်ပိူၼ်ႈ ၵႂၢင်ႈမီး 5 သွၵ်ႇပၼ်မူၼ်း တေႃႇတႄႉပေႃးၵိၼ် ၵိၼ်ၵေႃႈၵႃႈၼၼ်ႉ တီႈၼွၼ်းၵေႃႈၵႃႈၼၼ်ႉ တီႈလိၼ်ၵေႃႈဢမ်ႇမီး ပိူၼ်ႈၵေႃႈၸႂ်ယႂ်ႇမၼ်းပွႆႇသူၼ် လႆႈယူႇၼိူဝ်သူၼ်ပိူၼ်ႈယဝ်ႉ။ ၵူႈဝၼ်းႁႃဝၢၵ်ႇႁႃပႅၵ်ႇၾၼ်းၽိုၼ်း ၶၢႆလဵင်ႉၸႂ်မၼ်းမႄႈမၼ်းယဝ်ႉ။ ထိုင်မႃးဝၼ်းၼိုင်ႈ ၵႂႃႇဝၢၵ်ႇပႅၵ်ႇလႆႈယဝ်ႉ ႁိူဝ်ႉၼႃႇမႆႈၼႃႇ ၸင်ႇလူင်းၵႂႃႇႁႃဢၢပ်ႇၼမ်ႉ ၵိၼ်ၼမ်ႉၼႂ်းႁူၺ်ႈ ၸင်ႇၵႂႃႇႁၼ်မၢၵ်ႇႁိၼ်သႅင်လႅင်လူင်လုၵ်ႈၼိုင်ႈ မီးယူႇၼႂ်းၼမ်ႉ လႅင်ယူႇၸုင်းႁုင်း။ ဢၢႆႈယၢၵ်ႈၸင်ႇဝႃႈ မၢၵ်ႇႁိၼ်လုၵ်ႈၼႆႉႁၢင်ႈလီၼႃႇ မီးငဝ်းသီလႅင်သေ ၵဝ်တေဢဝ်မိူဝ်းပၼ်မေးၵဝ် ႁဵတ်းမၢၵ်ႇႁိၼ်သီၶႃမၼ်းၵွၼ်ႇ ဝူၼ်ႉၼင်ႇၼႆယဝ်ႉ။ ၸင်ႇဢဝ်မၢၵ်ႇႁိၼ်သႅင်လႅင်လူင် သႂ်ႇထူင်ၶဝ်ႈဝၼ်းမၼ်းမႃးယဝ်ႉ။ မႃးၶၢႆပႅၵ်ႇၶၢႆၽိုၼ်းမၼ်းယဝ်ႉ သိုဝ်ႉၶွင်ၵိၼ်တၢင်းယႅမ်ႉမႃးႁႃႁိူၼ်း။ ပေႃးၽႅဝ်ႁိူၼ်းယဝ်ႉ ဢၢႆႈယၢၵ်ႈၽၢၼ် ၸင်ႇႁွင်ႉမွၵ်ႇမေးမၼ်းဝႃႈ မိူဝ်ႈၼႆႉ ႁဝ်းလႆႈမႃးမၢၵ်ႇႁိၼ်သီၶႃသူမႃးပၼ်ဢိူဝ်ႈ ႁၢင်ႈလီထူၼ်ႈ ဝႃႈၼႆ။ မေးမၼ်းၵေႃႈဝႃႈ ၸူမ်းယဝ်ႉ ပႅတ်ႈဝႆႉၼႂ်းၸွၵ်းၵွင်ၾိုၼ်း တႂ်ႈၶဵင်ႇမေႃႈၶဵင်ႇဝၢၼ်ႇၼၼ်ႉလႄႈ ဝႃႈၼႆယဝ်ႉ။ ၶမ်ႈမႃးဢွၼ်ၵၼ်ၵိၼ်ၶဝ်ႈ ၵိၼ်ၶဝ်ႈယဝ်ႉၼွၼ်း။ ၵူၼ်းၽၢၼ်ဢၼ်ဝႃႈၼၼ်ႉ ဢမ်ႇလႆႈတႆႈၾႆးလႄႈ လပ်းသိင်ႇမႃး ငဝ်းသႅင်ၼႆႉ ႁိုဝ်လႅင်းၵႂႃႇၼႂ်းၸွၵ်းၵွင်ၾိုၼ်းယဝ်ႉ။ ဢၢႆႈယၢၵ်ႈ ႁၼ်လႅင်းၵႂႃႇသဵင်ႈၼင်ႇၼၼ် တူၵ်းၸႂ်ၼႃႇ ၵူဝ်ၼႃႇ ၸင်ႇလႅၼ်ႈမိူဝ်းလၢတ်ႈမုၼ်ၸဝ်ႈယဝ်ႉ။ ၵူၼ်းၵူႈပွၵ်ႈၼႆႉ လီလီႁၢႆႉႁၢႆႉ ပိုင်ႈဢိင်မုၼ်ၸဝ်ႈ ဢီႈသင်ၵေႃႈ လႅၼ်ႈထၢမ်မုၼ်ၸဝ်ႈတိၵ်းတိၵ်းယဝ်ႉ။ မုၼ်ၸဝ်ႈပူႇတူႉဝႃႈ ဢီႈသင် ဢီႈသင်ၼႆႉ။ ဢၢႆႈယၢၵ်ႈၸင်ႇဝႃႈ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉၶႃႈၵႂႃႇႁႃပႅၵ်ႇလႆႈယဝ်ႉ ၶႃႈလူင်းၵႂႃႇသုၵ်ႈမိုဝ်း ၵိၼ်ၼမ်ႉၼႂ်းႁူၺ်ႈ ၶႃႈၵႂႃႇႁၼ်မၢၵ်ႇႁိၼ်လုၵ်ႈၼိုင်ႈႁၢင်ႈလီၼႃႇ ပေႃးလႅင်ၸုင်းႁုင်းလႄႈ ၶႃႈဢဝ်မႃးပၼ်မေးၶႃႈႁဵတ်းမၢၵ်ႇႁိၼ်သီၶႃ မၼ်းဝႃႈၼႆ။ မႃးပႅတ်ႈဝႆႉၼႂ်းၸွၵ်းၵွင်ၾိုၼ်းတီႈႁိူၼ်း ၽိူဝ်ႇလပ်းသိင်ႇမႃး ႁိုဝ်လႅင်းၵႂႃႇသဵင်ႈၶႃႈ ပေႃႈတူႉႁဝ်း။ မၼ်းပဵၼ်သင်ၶႃႈ ပေႃႈတူႉႁဝ်း မိူဝ်းတူၺ်းပၼ်ဢိတ်းၼိုင်ႈၶႃႈလူး။ တႄႉႁႃႉ ဢၢႆႈယၢၵ်ႈ တႄႉဢေႃႈ။ မိူဝ်း မွၵ်ႇလၢတ်ႈပႃး ပေႃႈၵႄႇပေႃႈၵၢင်ႉသေလႄႈ ႁဝ်းမိူဝ်းတူၺ်း ဝႃႈၼႆ။ ဢၢႆႈယၢၵ်ႈၵေႃႈ မိူဝ်းမွၵ်ႇပေႃႈၵႄႇပေႃႈၵၢင်ႉ ၸင်ႇပႃးၵၼ်မိူဝ်းတူၺ်းမၢၵ်ႇႁိၼ်ဢၢႆႈယၢၵ်ႈၼၼ်ႉယဝ်ႉ။ ၵူၼ်းၼႂ်းဝၢၼ်ႈၵေႃႈ ႁူႉဝႃႈဢၢႆႈယၢၵ်ႈ လႆႈမႃးမၢၵ်ႇႁိၼ်လၢၵ်ႇလၢႆး မႃးမွၵ်ႇပေႃႈတူႉပေႃႈၵႄႇၶႃမိူဝ်းတူၺ်းၼႆလႄႈ ၸင်ႇၸူးၵၼ်ၸွမ်းမိူဝ်းတူၺ်း ၵပ်ႉၵိဝ်ႇတဵမ်တၢင်းလူင်မႃးၸွမ်းလင်ဢၢႆႈယၢၵ်ႈယဝ်ႉ။ ပေႃးႁွတ်ႈၽႅဝ်ယဝ်ႉ ပေႃႈတူႉပေႃႈမုၼ်ၸဝ်ႈဝႃႈ မီးလႂ်မၢၵ်ႇႁိၼ်မႂ်း ဢၢႆႈယၢၵ်ႈ။ ဢၢႆႈယၢၵ်ႈၵေႃႈ ၸီႉၼႄ ၼႄႈၼႄႈ မီးၼႂ်းၸွၵ်းၵွင်ၾိုၼ်းၼၼ်ႉၶႃႈၼႄႈ ပေႃႈတူႉႁဝ်း ပေႃႈမုၼ်ႁဝ်း ဝႃႈၼႆ။ ၸဝ်ႈတူႉၸင်ႇဢဝ်ၶွၼ်ႉတဝ်ႉမၼ်းၶႄႇတူၺ်း ႁႃးႁႃး ၸႂ်ႈတႄႉမႂ်းဢၢႆႈ သမ်ႉပေႃးလႅင်ၵႂႃႇသဵင်ႈလူးၼႆႉ။ ပေႃႈၵႄႇ မႂ်းထၢင်ႇမၼ်းၸႂ်ႈမၢၵ်ႇႁိၼ်သင်ၼႆႉဢေႈ သမ်ႉပေႃးလႅင်ၵႂႃႇသဵင်ႈလႃႇ။ ပေႃႈၵႄႇဝၢၼ်ႈၸင်ႇတွပ်ႇဝႃႈ မၢၵ်ႇႁိၼ်ၼႆႉ ၶႃႈထၢင်ႇတႄႉ မၼ်းဢမ်ႇၸႂ်ႈလၢႆးမၼ်း ဢမ်ႇၸႂ်ႈဢၼ်လီဢၼ်ငၢမ်းၶႃႈ ပေႃႈတူႉပေႃႈမုၼ်ႁဝ်း ၼႆယဝ်ႉ။ ပေႃးဢမ်ႇၸႂ်ႈလၢႆးမၼ်း ဢမ်ႇၸႂ်ႈဢၼ်လီဢၼ်ငၢမ်းတႄႉ ၼႆႉမၼ်းၸႂ်ႈမၢၵ်ႇႁိၼ်သင်ၶႃႈ။ ဢၢႆႈယၢၵ်ႈၶိုၼ်းထၢမ်ၼင်ႇၼႆ။ ပေႃႈတူႉၶိုၼ်းဝႃႈ မၢၵ်ႇႁိၼ်ၽိူဝ်ႉဢိူဝ်ႈ မၢၵ်ႇႁိၼ်ၽိူဝ်ႉ မၢၵ်ႇႁိၼ်ၽိူဝ်ႉ ၼႆသၢမ်ၵမ်းယဝ်ႉ။ ၵူၼ်းဝၢၼ်ႈၸိူဝ်းမႃးၸွမ်းတူၺ်းၼၼ်ႉၵေႃႈ တူၵ်းၸႂ်ၵူဝ်ၼႃႇ တိုၼ်ႇမႃးၽူင်ႉပၢႆႈ ၵဝ်ၽႃႇမႂ်း မႂ်းၽႃႇၵဝ် ၽႃႇႁူဝ်ႉၽႃႇႁိူၵ်ႈ မႃႁဝ်ႇပၼ်းမိူင်း ပၢႆႈမိူဝ်းၵႂႃႇသဵင်ႈယဝ်ႉ။ ဢၢႆႈယၢၵ်ႈၵေႃႈၵူဝ်ၼႃႇ ၸၵ်းဢဝ်မၢၵ်ႇႁိၼ်ၼၼ်ႉၵႂႃႇဝိုတ်းတူၵ်းၼမ်ႉတင်းၶိုၼ်းယဝ်ႉ။ ၵူၼ်းဝၢၼ်ႈၵေႃႈၵူဝ်ၼႃႇ မိူင်းလႅင်းမႃး ဢွၼ်ၵၼ်မိူဝ်းၸူးပေႃႈတူႉပေႃႈမုၼ်တီႈဝတ်ႉ ႁႂ်ႈႁွင်ႉၶွၼ် ၶွပ်ႈမိုဝ်းမၢႆၵုၺ်ပေႃးၽိူၵ်ႇၵႂႃႇတင်းဝၢၼ်ႈ။ ပေႃႈၵၢင်ႉပေႃႈၵႄႇၶဝ်ၵေႃႈ မိူဝ်းၸႄႈမၢၵ်ႇႁၢၼ်ပွင်း သုၵ်ႈၵူဝ်ၶႃတင်းၶိုၼ်းယဝ်ႉ။ တၵႃႇၶဝ် ၺႃးသႃႇသၼႃႇၼႆႉ ယႃႇႁႂ်ႈပဵၼ်မိူၼ်သီႇၵေႃႉၼႆႉသေၵမ်းတႃႉ။ ၶွတ်ႇယွတ်ႈပပ်ႉထမ်း ၸီႉၼႄတၢင်းၼိပ်ႉပၢၼ်ႇ။ ဢေႇတႃႇဝတႃႇ ၸ ဢမေႇႁိ ပုၺ်ႇၺသမ်ႇပတင်ႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်သႃႇ ၼုမေႃးတၼ်ႇတု။ ဢေႇတႃႇဝတႃႇ ၸ ဢၼ်တႅမ်ႈဢွၵ်ႇမွၵ်ႇလၢတ်ႈ ၸီႉၼႄတၢင်းၼိပ်ႉပၢၼ်ႇၼႆႉၵေႃႈ ဢမေႇႁိ ႁၢင်ႈၵဝ်ၸဝ်ႈပူႇသရေႇထိ ဝိသိတထမ်ႇမ တႅမ်ႈဢွၵ်ႇမွၵ်ႇလၢတ်ႈ ပုၺ်ႇၺသမ်ႇပတင်ႇ ၶဝ်ပဵၼ်တၢင်းလီ ထမ်ႇမသင်ႇၵသ်သႃႇ ထမ်ႇမသဝၼႃႇ တဵမ်ထူၼ်ႈယဝ်ႉ။ သပ်ႉပေႇ တေႇဝႃႇ သပ်ႉပေႇ မၼုသ်သႃႇ ၽီၵူၼ်းႁဝ်းၶဝ်တင်းသဵင်ႈ ဢၼုမေႃးတၼ်ႇတု ႁပ်ႉႁူမ်ၸူမ်းသိူဝ်း ဢဝ်ၸိုဝ်ႈၽႂ်ၸိုဝ်ႈမၼ်းသေၵမ်းလူၺ်ႈတႃႉၼေႃႈ။ သီႇလပဵၼ်လိၼ် သမ်ႇမႃႇဝႃႇယႃႇမပဵၼ်တိၼ် သတိသမႃႇထိပဵၼ်မိုဝ်း ယိပ်းတိုဝ်းသမ်ႇမႃႇသင်ႇၵပ်ႉပ မၵ်ႉၵင်ႇတၢင်ႇသူၼ်ႇ သမ်ႇမႃႇတိတ်ႉထိႁၼ် ဝၢင်းပၼ်မၵ်ႉဢရိယႃႇ ၸဵပ်းၵိလေႇသႃႇ 10 ယိူင်ႈ ယဵၼ်မွတ်ႇဝႅပ်ႈပႅတ်ႈသဵင်ႈတႄႉယဝ်ႉ။